ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သဵတ်ႈၸႃႇၼႆႉ ပဵၼ်ထမ်းမင်ႇၵလႃႇ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 4 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းသုၵ်း တီႈ 7 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸႃႇၸႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸႃႇၸႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸႃႇၸႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ၼႆႉ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈဢၼ်ၼၼ်ႉ၊ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ၊ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ၊ ပွင်းၵိူတ်ႇဝႅပ်ႈတၢႆၼႆ။ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵွပ်ႈပိူဝ်ႈဝႃႈ ႁဝ်းသမ်ႉယုမ်ႇယမ်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ၼၼ်ႉ ၼႆႉႁဝ်းဝႃႈ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ လႄႈၵူၺ်းၵႃႈ ႁဝ်းၵေႃႈတေထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ ထွမ်ႇတၢင်းၶႂႃ ဢွၵ်ႇတၢင်းသၢႆႉ ၵူၺ်းၼင်ႇၵဝ်ႇ။ တၢၼ်ႇႁဝ်းတေယုမ်ႇယမ်ဝႃႈ မၼ်းဢုပ်ႉပိူင်ႇလႆႈတႄႉ မၼ်းပဵၼ်တုၵ်ႉၶသဵတ်ႈၸႃႇ ၼၼ်ႉၼႆတႄႉၵေႃႈ ႁဝ်းၵေႃႈဢၢပ်ႈတေ ၶဝ်ႈၸႂ်ၽွင်ႈ ၶဝ်ႈၸႂ်ၽွင်ႈ ၵူၺ်းၼင်ႇၵဝ်ႇ။ လႄႈၵေႃႈဝႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ တူဝ်ထူပ်းမႃး ဢမ်ႇႁူႉဝႃႈ ၵီႇၽဝၸၢတ်ႈပၢၼ်ၵွၼ်ႇ လႆႈသၢင်ႈပႃႇရမီႇမႃး ၸၢတ်ႈလႂ်သေဢမ်ႇဝႃႈၼႆ ပေႃးဝႃႈႁၼ် သၽေႃးဢၼ်လႂ်ဢၼ်ၼိုင်ႈ တီႈမၼ်းပဵၼ်တြႃး ပေႃႇၵိူတ်ႇၶိုၼ်ႈမႃးယဝ်ႉၼႆ ႁၼ်ၵူၼ်း မၢင်ၽဝ်ႇမၢင်ပွၵ်ႈၵေႃႈ ႁၼ်ၶူၼ်ႁူဝ်ႁွၵ်ႇလႄႈသင် ႁၼ် ၵၢၼ်ထဝ်ႈၵႄႇမႃးၼၼ်ႉ ၵေႃႈဝူၼ်ႉၶုၵ်းၸႂ်လႆႈၵမ်းလဵဝ်ဝႃႈ ၵွပ်ႈပိူဝ်ႈဝႃႈ ၵႄႇထဝ်ႈၼႆႉ မၼ်းလုၵ်ႉတီႈလႂ်မႃးၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၸႃႇတိၼႆႉ ၵွပ်ႈပိူဝ်ႈဝႃႈ မီးၵိူတ်ႇ မၼ်းၸင်ႇတေမီးထဝ်ႈၵႄႇ။ ၵွပ်ႈဝႃႈ မီးထဝ်ႈၵႄႇယဝ်ႉၼႆ ၸင်ႇတေမီးၸဵပ်းမႆႈၶႆႈၼၢဝ်။ ၵွပ်ႈဝႃႈ မီးၸဵပ်းမႆႈၶႆႈၼၢဝ်ယဝ်ႉၼႆၵေႃႈ ၸင်ႇတေမီးတၢင်းတၢႆ။ ၵွပ်ႈပိူဝ်ႈႁႅင်းၼႃႇ ဢၵျွင်းၵိူတ်ႇ ဢၵျူဝ်းၵႄႇ ဢၵျွင်းၵႄႇ ဢၵျူဝ်းတၢႆ ဢၵျွင်းၵႄႇ ဢၵျူဝ်းၸဵပ်းၼႆႉ ဢၵျွင်းႁၢမ်ႈၸဵပ်း ဢၵျူဝ်းႁၢမ်ႈတၢႆ ပဵၼ်ဢၵျွင်းဢၵျူဝ်းၵၼ်ၵႂႃႇ။ ၵွပ်ႈပိူဝ်ႈဝႃႈ မီးၵိူတ်ႇၵေႃႈမီးတၢႆ မီးတၢႆၵေႃႈၸင်ႇမီးၵိူတ်ႇ။ ၵွပ်ႈၼႆ သမ်ႉလႆႈၽၢတ်ႇယၢၼ် တီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ႁၵ်ႉၵေႃႈလႆႈပဵၼ်ၼမ်ႉတႃ ၸင်းၼၼ်ႉၵေႃႈလႆႈပဵၼ်ၼမ်ႉတႃ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇၼႆႉ ၼမ်ႉတႃတီႈဢၼ်ႁဝ်းလႆတူၵ်း လီၸႂ်လႄႈသင် ႁွင်ႉဝႃႈ သိူဝ်းၸႂ်လႄႈသင် ၶၢၼ်ၸႂ်လႄႈသင် လႆႈၽၢတ်ႇယၢၼ် ဢၼ်တီႈႁၵ်ႉတီႈမၵ်ႉတီႈၸိူၵ်ႈယူႇၼၼ်ႉလႄႈသင် ၵေႃႈပဵၼ်ၼမ်ႉႁူၼမ်ႉတႃ လႆႈယူႇႁိမ်းႁွမ်းၸမ်တီႈဢၼ်ႁၵ်ႉမၵ်ႉၸိူၵ်ႈယူႇၼၼ်ႉလႄႈသင် ၼၼ်ႉၵေႃႈပဵၼ်ၼမ်ႉႁူၼမ်ႉတႃ ၸွင်ႇတေဝႃႈမၼ်းပဵၼ်တုၵ်ႉၶ။ ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ၵူၺ်းၵႃႈ တၢၼ်ႇႁဝ်းတေႁူႉၸႅင်ႈလႅင်းလႅင်း တေႁၼ်ၼႂ်းပတ်ႉၸုပၼ်ႇၽွင်းယၢမ်းလဵဝ် ႁၼ်တီႈႁဝ်းႁဵတ်းယူႇၽွင်းယၢမ်းလဵဝ်ၼၼ်ႉ ၵေႃႈလႆႈဝႃႈမၼ်းႁၼ်ယၢပ်ႇဢဝ်ၼင်ႇၵဝ်ႇ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵိုင်ႉၵၢင်ႉပဵၼ်ၵမ်းလဵဝ်ၼၼ်ႉၼႃႇ။ မိူၼ်ၼင်ႇႁဝ်းမႃးတူၺ်းယူႇၽွင်းယၢမ်းလဵဝ်ၼၼ်ႉ ဝိပသ်သၼႃႇ ၽွင်းယၢမ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉ မၼ်းပဵၼ်ၵမ်းလဵဝ်။ မိူၼ်ၼင်ႇဝႃႈ တီႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈၼႆ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႈ၊ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်းၼႆ။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉတႄႉ ပေႃးႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၵေႃႈ ထုၵ်ႇလီဢုပ်ႉပိူင်ႇလႆႈယူႇ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇလူဝ်ႇဝၢႆႇသင်တိူဝ်ႉ။ တၢင်ႇၸိူဝ်ႉတၢင်ႇလွင်ႈတႄႉ ဢၼ်မၼ်းၵိူင်းယူႇတႄႉၵေႃႈ မၼ်းတေလႆႈဝႃႈ ၼၢၼ်းႁၼ်ယူႇၼင်ႇၵဝ်ႇ။ ပေႃးဢဝ်တႃၼိူဝ်ႉတူၺ်း မၢင်ၽဝ်ႇမၢင်ပွၵ်ႈ မၼ်းပဵၼ်ယူႇ မၼ်းၵိူင်းၵႂႃႇသေတႃႉၼႆၵေႃႈ ႁဝ်းယင်းတိုၵ်ႉဝႃႈ ႁဝ်းၼုမ်ႇယူႇတိၵ်းတိၵ်း။ တူဝ်တႄႉထဝ်ႈ မၢင်ၽဝ်ႇမၢင်ပွၵ်ႈ ၵူၺ်းၵႃႈ ၼႂ်းၸႂ်လိုၵ်ႉလိုၵ်ႉၼႆႉ ယင်းတိုၵ်ႉၼုမ်ႇယူႇသေႇသေႇ။ ထဝ်ႈၵေႃႈဢမ်ႇယွမ်းထဝ်ႈ ၵႄႇၵေႃႈဢမ်ႇယွမ်းၵႄႇ။ မၢင်ၽဝ်ႇမၢင်ပွၵ်ႈ ယင်းတိုၵ်ႉပေႃးပဵၼ်ၼုမ်ႇ ပေႃးတေထဝ်ႈတေၵႄႇ ယင်းတိုၵ်ႉမိူၼ်လုၵ်ႈဢွၼ်ႇယူႇ ၼႆၵေႃႈ ၸၢင်ႈမီး။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၸႂ်ႁဝ်းႁဵတ်းဢႃႈ ၸႂ်ႁဝ်းထၢင်ႇဝႃႈ ႁဝ်းယင်းတိုၵ်ႉလဵၵ်ႉဢွၼ်ႇယူႇ ႁဝ်းယင်းတိုၵ်ႉၼုမ်ႇမီးႁႅင်းယူႇ ႁဝ်းထဝ်ႈၵေႃႈထဝ်ႈပၢၼ်ၵၢင် ဢမ်ႇၸႂ်ႈထဝ်ႈ ဢမ်ႇၸၢင်ႈလုၵ်ႉၸၢင်ႈၵႂႃႇၼႆ။ ၼႆႉ ပေႃးတေမႃးထတ်းသၢင်တူၺ်းတႄႉတႄႉၼၼ်ႉ ၼႂ်းၸႂ်လိုၵ်ႉလိုၵ်ႉၼၼ်ႉ ယုမ်ႇယမ်ဝႃႈတိုၵ်ႉၼုမ်ႇမူတ်း ပဵၼ်ၸိူင်ႉၼင်ႇၼၼ်တိၵ်းတိၵ်း။ ၵွပ်ႈဝႃႈ ပေႃးမၼ်းထဝ်ႈမၼ်းၵႄႇမႃးႁိုဝ် ႁဝ်းပိူၼ်ႈတၵ်ႉပိူၼ်ႈတူင်ႉမႃးႁိုဝ် မိူၼ်ၼင်ႇသဵၼ်ႈၶူၼ်ႁူဝ်ႁဝ်း တီႈမၼ်းယၢမ်ႈၶၢဝ်ယဝ်ႉၼႆၵေႃႈ ယွမ်းႁႂ်ႈမၼ်းလမ်ပႅတ်ႈလႆႈ။ သိူဝ်ႈၽႃႈၶူဝ်းၼုင်ႈ ဢၼ်လႂ်သေတႃႉၵေႃႈယဝ်ႉယႃႇ တီႈဢၼ်ၼုင်ႈယဝ်ႉ ႁဵတ်းႁႂ်ႈႁဝ်းၵဝ်ႇသဝ်ႈဝဝ်းမွင် ႁဵတ်းႁႂ်ႈႁဝ်းမိူၼ်ၼင်ႇ မၼ်းမီးၽုင်းၼႆၵေႃႈ ႁဝ်းသမ်ႉႁႃသိူဝ်ႈၽႃႈၶူဝ်းၼုင်ႈ တီႈဢၼ်မၼ်းမီးၽုင်းဢိတ်းၼိုင်ႈ ပေႃးသႂ်ႇယဝ်ႉ ႁဵတ်းႁႂ်ႈႁဝ်းၼုမ်ႇၶိုၼ်ႈ။ ၼႆႉၵေႃႈ ပိူဝ်ႈသင်ၼႃႇ ပေႃးတေဢဝ်ဝႃႈၵမ်းသိုဝ်ႈမၼ်းၼႆ ၵွပ်ႈပိူဝ်ႈဝႃႈ ႁဝ်းလႅၼ်ဝႃႈ ၵဝ်ယင်းဢမ်ႇပႆႇထဝ်ႈ ဢမ်ႇပႆႇၶႂ်ႈထဝ်ႈၶႂ်ႈၵႄႇတိူဝ်ႉ။ တႄႇပေႃးမၼ်းႁဵဝ်ႇ မၼ်းယွၼ်ႇယၢၼ်းၼႆၵေႃႈ တႃႇႁႂ်ႈမၼ်းၶဵင်ႈ ႁႂ်ႈမၼ်းထုၵ်ႇ။ ၼႆႉ ပေႃးႁဝ်းတေဝႃႈ ၼႂ်းၸႂ်လိုၵ်ႉလိုၵ်ႉ ၵူၼ်းၵူႈၵေႃႉၵေႃႉၼၼ်ႉ ဢၼ်တီႈဝႃႈ ယွမ်းႁပ်ႉဝႃႈ ၵဝ်တိုၵ်ႉ ၵဝ်တေထဝ်ႈယဝ်ႉ ၵဝ်ၸဵပ်းမႆႈၶႆႈၼၢဝ်ယဝ်ႉ ၵဝ်တေတၢႆဝၼ်းၼိုင်ႈယဝ်ႉၼႆၵေႃႈ တေလႆႈဝႃႈ ဢမ်ႇပေႃးၶႂ်ႈႁပ်ႉလႆႈၼင်ႇၵဝ်ႇ။ ပေႃးတေဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈ ၵေႃႈယင်းတိုၵ်ႉယုမ်ႇယမ်ဝႃႈ ၶၼ်ႇထႃႇၸဵတ်းၵေႃႈ တေႃႇပႆတီႈၼႆႈ ဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈ။ ႁဵတ်းသင်လႄႈဝႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈ မၼ်းၶၢဝ်ၵေႃႈ ႁဵတ်းႁႂ်ႈမၼ်းလမ်လႄႈ သဵၼ်ႈၶူၼ်ႁူဝ်ၼၼ်ႉ ၼၼ်ႉၼႃႇ ဢုပ်ႉပိူင်ႇလႆႈၼႆႉ။ မိူၼ်ၼင်ႇၼႃႈတီႈမၼ်းႁဵဝ်ႇဝႆႉၼႆၵေႃႈ ႁဵတ်းႁႂ်ႈမၼ်းၶဵင်ႈလႄႈ ၶႃႈၽၢၼ်ႇၽွင်းယၢမ်းလဵဝ်တႄႉၵေႃႈ ပိူၼ်ႈမီးၸေးလူး ပိူၼ်ႈၵႂႃႇတိုတ်ႉၵႂႃႇၸၼ်ႁိုင် ယူႇလႆႈႁိုင်ၼၼ်ႉၵေႃႈမီးယူႇ။ မၢင်ၽဝ်ႇမၢင်ပွၵ်ႈၵေႃႈ ပဵၼ်ယႃတႃးၵေႃႈမီးယူႇ။ ၶႂ်ႈႁဵတ်းၸိူင်ႉၵေႃႈလႆႈ ပေႃးမီးငိုၼ်းၼႆႉ။ မိူၼ်ၼင်ႇႁူးလင်မႅပ်ႉဝႆႉၼႆႉ ႁဵတ်းႁႂ်ႈမၼ်းသုင်သုင် ၼိူဝ်ႉတီႈမၼ်းလမ်ဝႆႉ ႁဵတ်းႁႂ်ႈမၼ်းၶၢဝ်လႆႈ။ ၼႃႈတႃတီႈမၼ်းႁၢင်ႈလီ ဢမ်ႇလီ လူလီတူၺ်းၼႆႉ ၶႂ်ႈမိူၼ်ၼင်ႇ ပေႃးပဵၼ်ၵူၼ်းၸၢႆးၵေႃႈ ႁဵတ်းမိူၼ်ၵူၼ်းႁၢင်ႈလီၼႆႉ ၵူၼ်းပျႃး မိၼ်းတႃး မိၼ်းတမီးၼႆႉ ၶဝ်ပဵၼ်ၽြႃးဢဵၵ်ႇၼၢင်းဢဵၵ်ႇ ႁဵတ်းၶႂ်ႈလႆႈမိူၼ်ၼင်ႇၼႃႈတႃၵူၼ်းထႆးၼႆႉ ၵူၼ်းၵူဝ်းရီးယႃး ၵူၼ်းၶႄႇၼႆႉ သင်ၼႆၵေႃႈ မၼ်းၵေႃႈႁဵတ်းလႆႈသဵင်ႈသဵင်ႈ ပေႃးမီးငိုၼ်းၼႆႉ ၶႂ်ႈသုင်မွၵ်ႈၵႃႈႁိုဝ်ၼႆႉ ပေႃးမီးငိုၼ်းၼႆႉ ႁဵတ်းလႆႈသဵင်ႈသဵင်ႈၼႆႉ။ ၼႆႉ ႁဝ်းတေယုမ်ႇယမ်ၸိူင်ႉၼၼ် ၵမ်ႈၼမ် လုၵ်ႈဢွၼ်ႇၵၢပ်ႈပၢၼ်ၽွင်းယၢမ်းလဵဝ် ၵူၼ်းၵိူတ်ႇမႃးၼႂ်းၽဝၸၢတ်ႈပၢၼ်ၽွင်းယၢမ်းလဵဝ်ၼၼ်ႉ ၵေႃႈဝႃႈ လွင်ႈၸႂ်ႉတိုဝ်းၵမ် လွင်ႈယူႇလွင်ႈၵိၼ် လွင်ႈသဝ်းလႄႈသင် လွင်ႈထိင်းၼိူဝ်ႉထိင်းတူဝ် ထိင်းသူပ်း ထိင်းတွင်ႉလႄႈသင် ၼႆႉၵေႃႈ မၼ်းၵေႃႈႁဵတ်းႁႂ်ႈ လုၵ်ႈဢွၼ်ႇၵၢပ်ႈပၢၼ်ၽွင်းယၢမ်းလဵဝ်တႄႉ မၼ်းၵေႃႈ မိူၼ်ၵူႈပွၵ်ႈ ဢၼ်ႁၢင်ႈၸႃႉၼႆႉၵေႃႈ လီတူၺ်းမႃးၼၼ်ႉၼႃႇ ၵွပ်ႈပိူဝ်ႈဝႃႈ မၼ်းႁဵတ်းလႆႈၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ၼႂ်းၽဝ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉ ပေႃးမီးငိုၼ်းၼႆတႄႉ ႁဵတ်းလႆႈမူတ်း။ ၼႆႉ ပေႃးႁဵတ်းၸိူင်ႉၼၼ်ၵႂႃႇယဝ်ႉၸိုင်ၼႆ ႁဝ်းၵေႃႈယုမ်ႇယမ်ဝႃႈ မၼ်းဢုပ်ႉပိူင်ႇလႆႈတႄႉ မၼ်းႁဵဝ်ႇၵေႃႈႁဵတ်းႁႂ်ႈမၼ်းၶဵင်ႈ မၼ်းတႅင်ႇၵေႃႈႁဵတ်းႁႂ်ႈမၼ်းသုင်ၼႆႉ တႃတီႈဢမ်ႇႁၢင်ႈလီ မၼ်းလႄႇဝႆႉၼႆၵေႃႈ မၼ်းၵိၵ်းဝႆႉၼႆၵေႃႈ ႁဵတ်းႁႂ်ႈမၼ်းမူၼ်းမူၼ်းၼႆႉ သူပ်းတီႈမၼ်းၵႂၢင်ႈ ႁဵတ်းႁႂ်ႈမၼ်းၵႅပ်ႈၼႆႉ ၶဵဝ်ႈတီႈဢမ်ႇႁၢင်ႈလီ ထွတ်ႇဢွၵ်ႇၼႆႉ ၵႂႃႇသႂ်ႇ ၵႂႃႇလတ်းၼႆႉ ႁႂ်ႈမၼ်းႁၢင်ႈလီၼႆႉ ၵူႈၸိူဝ်ႉၵူႈလွင်ႈ မၼ်းႁဵတ်းလႆႈသဵင်ႈသဵင်ႈၵႃႈႁဝ်းဝႃႈ မၼ်းၵပ်းၸၢတ်ႈယူႇသေတႃႉၼႆၵေႃႈ မၼ်းမႄးလႆႈႁဵတ်းလႆႈၼႆႉ ၼႆႉ ၵမ်ႈၼမ်ၵႃႈႁဝ်းဝႃႈ ၵူၼ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ၶႅၼ်းၵႂႃႇၵႆ ၵႂႃႇၵႆသိုဝ်ႈၼႆ ယုမ်ႇယမ်ဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ယဝ်ႉတီႈငိုၼ်းၵူၺ်းၼင်ႇၵဝ်ႇၼႆႉ မၼ်းၸၢင်ႈဝႃႈၸိူင်ႉၼၼ်။ ယူႇလၢႆၵူၼ်းႁဝ်းၼႆႉ တေႁဵတ်းႁၢင်ႈသၢင်ႈပွင်ဢၼ်လႂ်ၵေႃႈယဝ်ႉယႃႇ လွင်ႈႁဵၼ်းပိၺ်ႇၺႃႇတၢင်းႁူႉမေႃ လွင်ႈႁဵတ်းလွင်ႈႁႃလွင်ႈသၢင်ႈၼၼ်ႉ ငိုၼ်းၼႆႉပဵၼ်ဢယေးယႂ်ႇၵႂႃႇ ပဵၼ်တီႈလမ်ႇလွင်ႈၵႂႃႇယဝ်ႉ။ ၵွပ်ႈဝႃႈ မၼ်းႁဵတ်းလႆႈၵူႈၸိူဝ်ႉၵူႈလွင်ႈၼႆႉ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ မၼ်းၶိုၼ်ႈယႂ်ႇမႂ်ႇသုင် တီႈဢၼ်တႃၼိူဝ်ႉႁဝ်းတူၺ်းၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးဢဝ်တႃၼႂ်းတူၺ်းၶဝ်ႈၵႂႃႇၼၼ်ႉ ၸိတ်းၸႂ်ၵူၼ်းၼႆႉ မၼ်းတႅမ်ႇ မၼ်းဢမ်ႇမီး ၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မၼ်းၵေႃႈမီးၸႂ်ၶီႈၵႄႉ မီးၵႂၢမ်း ၽယႃႇပႃႇတၼႆႉ မၼ်းမီးၸႂ်ၵႃႇမသၼ်ႇထ ၸႂ်တိတ်းလူၺ်ႈႁၢင်ႈ ၸႂ်တိတ်းလူၺ်ႈသဵင် ၸႂ်တိတ်းလူၺ်ႈဢၢႆ ဢရသႃႇၼၼ်ႉ ၸႂ်တိတ်းလူၺ်ႈလွင်ႈတၢင်းၵိၼ် ၸႂ်တိတ်းလွင်ႈၵၢၼ်ၼုင်ႈၵၢၼ်ဝႆ ၵၢၼ်တုမ်ႉတိူဝ်ႉ ၼႆႉၵိူတ်ႇ ပေႃးဝႃႈမၼ်းၸႂ်တိတ်းၸပ်းၸွႆးၼႂ်းၵႃႇမယဝ်ႉ ၼႂ်းဢႃႇယုင်ႇၵႃႇမ ၼႂ်းၵႃႇမယုင်ႇၸိူဝ်းၼၼ်ႉ ဢႃႇယုင်ႇၵႃႇမယုင်ႇၸိူဝ်းၼၼ်ႉ ၵေႃႈ ၵေႃႇၵိူတ်ႇႁႂ်ႈပဵၼ် ၽယႃႇပႃႇတ မီးၸႂ်ၶႂ်ႈတဵၵ်းငႅၼ်းပိူၼ်ႈ မီးၸႂ်ၶႂ်ႈပေႉၵိၼ်ပိူၼ်ႈ မီးၸႂ်ဢမ်ႇၼႃႇလႃႇလူဝ်ႇပိူၼ်ႈ ၼႆႉၵေႃႈမၼ်းပေႃႇၵိူတ်ႇၶိုၼ်ႈ ႁဵတ်းႁႂ်ႈ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ယၢမ်ႈႁဵတ်းၵေႃႈႁဵတ်း ၸွင်ႇတေဝႃႈ တြႃးၽြႃးပဵၼ်ၸဝ်ႈႁဝ်းၼႆႉ မၼ်းၵေႃႈၶိုတ်းၵၢပ်ႈၶိုတ်းပၢၼ်သေႇသေႇ ႁႂ်ႈလူင်လိုမ်း တိုၼ်ႇႁူႉတူဝ် ၼင်ႇႁိုဝ်မၼ်းတေလပ်းၼႆၵေႃႈ ပုၵ်းႁႂ်ႈမၼ်းတိုၼ်ႇ ၼင်ႇႁိုဝ်တေၶၢၼ်ႉၼႆၵေႃႈ ပုၵ်းႁႂ်ႈမၼ်းၵႆႉၼႆ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်း ပေႃးမၼ်းမီးတြႃးၼႆၵေႃႈ မၼ်းတေႁၼ်လွင်ႈရူႇပထမ်းၼႆႉ ပဵၼ်ယႂ်ႇလိူဝ်သေ ၼႃႇမထမ်းၼႆႉ။ ၼႃႇမထမ်းၼႆႉ ၵဵဝ်ႇၵပ်းလွင်ႈၸိတ်ႉၸႂ်။ မၼ်းၵေႃႈမိူၼ်ၼင်ႇၼၼ်ၼႃႇ ဢၼ်တီႈဝႃႈ တုၵ်ႉၶသဵတ်ႈၸႃႇၼၼ်ႉၼႆႉ မၼ်းၵႆၼႃႇ။ ဢၼ်လႂ်ပဵၼ်တုၵ်ႉၶသဵတ်ႈၸႃႇၼႆႉ ပေႃးႁဝ်းဢမ်ႇမႃးႁဵတ်း ဢမ်ႇမႃးႁႃ ဢမ်ႇမႃးၸၢင်ႈ မႃးၵမ်ၼၼ်ႉ တၢၼ်ႇႁဝ်းတေယုမ်ႇယမ်ဝႃႈ ၼႆႉပဵၼ်တုၵ်ႉၶသဵတ်ႈၸႃႇ ၼႆႉပဵၼ်ငဝ်ႈဢၵျွင်းတုၵ်ႉၶသဵတ်ႈၸႃႇ ၼႆႉပဵၼ်ၽူၼ်ဢၵျူဝ်းသုၶသဵတ်ႈၸႃႇ ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶသဵတ်ႈ သုၶ ငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ၼႆႉ ဢၼ်တီႈဝႃႈမႃး တင်းပုတ်းတင်းမူတ်းတင်းသဵင်ႈၼၼ်ႉ တွၼ်ႈၼင်ႇ ၶုၼ်ၶမ်းၽြႃးပဵၼ်ၸဝ်ႈၶဝ်တႄႉ ၸဝ်ႈပႃႇရမီႇၶဝ်တႄႉၵေႃႈ ပေႃးႁၼ်ၵူၼ်းထဝ်ႈၵႄႇမႃးယဝ်ႉၼႆၵေႃႈ တိုၼ်းမီးၵၢၼ်တၢင်းသင်ႇဝေႇၵၵမ်းလဵဝ်ဝႃႈ ဢူဝ်း ၵဝ်သမ်ႉတေယူႇ ၵေႃႈႁႂ်ႈသင်ၼၼ်ႉၼႆႉ မီးဢူဝ်းၸႃႇငိုၼ်းၶမ်း ၼမ်တၢၼ်ႇႁိုဝ် မီးဢၼ် လုၵ်ႈလၢင်း ၼမ်တၢၼ်ႇႁိုဝ် မီးမေးၼမ်တၢၼ်ႇႁိုဝ်သေတႃႉၼႆၵေႃႈ မၼ်းဢမ်ႇၸႂ်ႈဝႃႈတေယူႇထႃႇဝရလႆႈ မၼ်းဢဝ်ၵႂႃႇၶိုၼ်းၸၢတ်ႈၼႃႈလူးၼႆ ၵမ်းလိုၼ်းသုတ်းၵေႃႈ တေပွႆႇတေဝၢင်း ၶဝ်ၵေႃႈတေထဝ်ႈတေၵႄႇၵူၺ်းၼင်ႇၵဝ်ႇ။ မဵဝ်းဝႃႈ ၵူၼ်းၼႆႉ မၼ်းယူႇၸွမ်းၵၼ်သွင်ၼႆႉၵေႃႈ မၼ်းၵေႃႈတုမ်ႉတိူဝ်ႉၵၼ်ယူႇတိၵ်းတိၵ်း။ ၼႆႉၵေႃႈ ႁၼ်ထိုင်ၵၢၼ်သင်ႇဝေႇၵတြႃးၵေႃႈ သွၵ်ႈႁႃတြႃး တီႈဢၼ်ဢမ်ႇၵိူတ်ႇဢမ်ႇတၢႆ ၼႆႉၵေႃႈ ၶႂ်ႈပဵၼ်ယူႇ ၵူႈၸၢတ်ႈၵူႈၸၢတ်ႈယူႇၼင်ႇၵဝ်ႇ။ ၽြႃးပဵၼ်ၸဝ်ႈ ၵေႃႈဝႃႈပဵၼ်ၸဝ်ႈပႃႇရမီႇ ၵေႃႈပဵၼ်ႁႅင်းသင်ႇဝေႇၵ ပိူင်ၼိုင်ႈဢၼ်ၼိုင်ႈၼင်ႇၵဝ်ႇ။ မိူၼ်ၼင်ႇႁဝ်းႁႃးၼႆႉၵေႃႈ မၼ်းၵေႃႈတိုၼ်းတေမီးယူႇ ၼႂ်းႁႅင်းသင်ႇဝေႇၵ ဢၼ်လႂ်ဢၼ်ၼိုင်ႈ တေမီးယူႇ ၵေႃႈဢဝ်ၼၼ်ႉပဵၼ်ႁႅင်းသင်ႇဝေႇၵ။ မိူဝ်ႈႁဝ်းယင်းပႆႇႁၼ်တုၵ်ႉၶ ပႆႇႁၼ်ၸဵပ်း ၶႅၼ်းၼိုင်ႈ မၼ်းတေၽူင်ႉၽူင်ႉပိဝ်ပိဝ် တီႈဢၼ်မၼ်းပဵၼ်လွင်ႈပဵၼ်တၢင်း ၵေႃႈဢဝ်ဢၼ်ႁိမ်းႁွမ်းႁဝ်း လုၵ်ႈႁဝ်း လၢၼ်ႁဝ်း ပီႈႁဝ်း ၼွင်ႉႁဝ်း ပေႃႈႁဝ်း မႄႈႁဝ်း ဢၼ်ၼႆႉဝႃႈ ဢမ်ႇၽႃႇလိပ်းၵေႃႈ ၽႃႇတၢႆၼၼ်ႉ ၼႆႉမၼ်းပဵၼ်တုၵ်ႉၶပိူင်ၼိုင်ႈ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ပေႃးဝႃႈမၼ်းႁၼ်တုၵ်ႉၶ ႁူႉတုၵ်ႉၶ ႁၼ်တုၵ်ႉၶသဵတ်ႈၸႃႇ ႁူႉတုၵ်ႉၶသဵတ်ႈၸႃႇ ၸင်ႇလႆႈဝႃႈ ႁႃတုၵ်ႉၶ ႁၼ်တုၵ်ႉၶ ႁူႉတုၵ်ႉၶ။ ပေႃးမၼ်းႁၼ်ႁူႉတုၵ်ႉၶလီလီယဝ်ႉၼႆ မၼ်းၵေႃႈတေႁႃတၢင်းဢွၵ်ႇမၼ်းၼႃႇ။ ဢေႃႈ ၼႆႉပဵၼ်တုၵ်ႉၶၶၢၼ်ၸႂ်လူး ႁဵတ်းႁႂ်ႈႁဝ်းႁွင်ႉႁဝ်းႁႆႈ ၼမ်ႉႁူၼမ်ႉတႃၼၼ်ႉ မိူၼ်ၼင်ႇတူဝ်တႅၵ်ႈမၼ်းပဵၼ်ႁိုဝ်လႃႇ မိူၼ်ၼင်ႇၸဝ်ႈတိတ်ႉသသမၼေႇၼၼ်ႉ ဢွၼ်ယူႇၼႂ်းဝဵင်း မိူဝ်ႈမၼ်းတိုၵ်ႉဝူတ်ႇယူႇ ဢႃႇယု 7 ၶူပ်ႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ယၢဝ်းႁႃလႄႇ တုင်းသွမ်းတၢင်းလႂ်ၵေႃႈ ဢၼ်ဝႃႈတေဢိုပ်းၼႆႉ ဢမ်ႇမီး။ လႆႈၶဝ်ႈႁုင်ၼမ်ႉၼူမ်း လႆႈၶဝ်ႈႁုင်ၼမ်ႉၽိုင်ႈ။ ၶဝ်ႈႁုင်ၼမ်ႉၼူမ်း ၶဝ်ႈႁုင်ၼမ်ႉၽိုင်ႈၼၼ်ႉၼႆႉ ပိူၼ်ႈလေႃးၼမ်ႉလိပ်း ပိူၼ်ႈဢဝ်ၼမ်ႉၼူမ်းၸႅတ်ႈၸႅတ်ႈလႄႈႁုင် လႄႈၵေႃႈ ဢဝ်ၼမ်ႉၽိုင်ႈၸႅတ်ႈၸႅတ်ႈလႄႈႁုင်ၸွမ်းၶဝ်ႈ ၵႂႃႇၵမ်းလႂ်ၵေႃႈ ဢမ်ႇဢိုပ်းဢီႈပွၵ်ႈဢႃႈ။ ၵေႃႈၼႆ ၵႂႃႇႁႃၶၢမ်ႇ လူႇၶၢမ်ႇၽႃႈသင်ႇၵၢၼ်း ၸိူဝ်းၼႆႉၵေႃႈ တိုၼ်းလႆႈမႃးၵူႈပွၵ်ႈဝႃႈ မီးလႃႇၽႃႉသေႇသေႇ ဢွၵ်ႇၵႂႃႇမိူဝ်ႈလႂ်ၵေႃႈ ဢၼ်ၸႃႉသင်ႇၶႃႇ တီႈဢမ်ႇယၢမ်ႈမီးၼႆႉၵေႃႈ ပေႃးၵႂႃႇၸွမ်းမၼ်းၸဝ်ႈၼႆႉ တိုၼ်းလႆႈသဵင်ႈသဵင်ႈ။ ၵမ်းၼႆႉ ထိုင်ဢိမ်ႇဝိူဝ်ႇၸၢၼ်းၼၢႆႇ ဢေႃႈ ယူႇၸိူင်ႉၼႆတိၵ်းတိၵ်းၵေႃႈ သမ်ႉပီႈၼွင်ႉၵေႃႈၼမ် ၵူၼ်းၶဝ်ႈၶဝ်ႈႁႃႁႃဢွၵ်ႇၵေႃႈၼမ် မၼ်းတေႁဵတ်းႁႂ်ႈသုၵ်ႉသၵ်ႉ မၼ်းတေဢမ်ႇပဵၼ်ၵၢၼ်ၵျၢင်ႉတြႃးဢိၵ်ႇပွၵ်ႈဢဝ်ဢႃႈ။ ထိုင်တီႈယွၼ်းၶေႃႈတြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၸင်ႇတေပၼ်ၼႆၵေႃႈ မၼ်းၸင်ႇတေဢွၵ်ႇၵႂႃႇၼႂ်းထိူၼ်ႇပႃႇ တီႈၶၢဝ်းတၢင်းၵႆယူႇ 120 ယူႇၸၼႃႇ 120 ယူႇၸၼႃႇၼႆႉ ႁဝ်းသမ်ႉမႃးမႅၵ်ႉယူႇ 12 လၵ်းဢႃႈ။ မၼ်းၵေႃႈ မၢင်ပွၵ်ႈၵေႃႈ မၢင်ၽဝ်ႇၶဝ်သမ်ႉမႃး 16 လၵ်းၼႆဝႃႈ မၼ်းတေၼမ်ၵႃႈလႂ်ၼၼ်ႉ ပဵၼ်ဢၢၼ်ႇႁူဝ်ႁဵင်မၼ်းၼႃႇ။ ႁဝ်းဝႃႈ လုၵ်ႉတီႈၼႆႈ တေၵႂႃႇမႃးၵုင်းထဵပ်ႈၵႃႈ ၼႂ်းထိူၼ်ႇၼႂ်းပႃႇ ႁႂ်ႈယူႇတဵတ်ႈယဵၼ်ဝႆႉ ၼႂ်းၶၢဝ်းတၢင်းဝႃႇ 3 လိူၼ် ၶတ်းၸႂ်ႁဵတ်းယၵ်ႉၵၢၼ်တြႃးတိၵ်းတိၵ်းၵေႃႈ ပဵၼ်ရႁၼ်းတႃႇၵွၼ်ႇ။ ႁဵတ်းသင်လႄႈ ဢဝ်ဢၼ်လႂ်ၶေႃႈလႂ်လႄႈ ယၵ်ႉပဵၼ်တြႃးၼၼ်ႉၼႆႉ ၵႃႈၼင်ႈယူႇၼိူဝ်ၽႃႁိၼ် တီႈလွႆသုင်ဝႆႉ သမ်ႉမုင်ႈမွင်းတူၺ်းမႃး တၢင်းတႂ်ႈၼမ်ႉမႄႈမႁႃႇသမုတ်ႉတရႃႇ ဢဝ်ၼမ်ႉၼၼ်ႉပဵၼ်ၶူး ၼမ်ႉသမုတ်ႉတရႃႇၼၼ်ႉ ဝူၼ်ႉဢဝ် ဢေႃႈ ၼမ်ႉႁူၼမ်ႉတႃ တီႈဢၼ်ၵဝ်လႆႈႁႆႈလႆႈႁွင်ႉ ပေႃးသိူဝ်းၸႂ်ၵေႃႈ ပဵၼ်ၼမ်ႉႁူၼမ်ႉတႃယူႇ၊ ၼမ်ႉႁူၼမ်ႉတႃ တီႈဢၼ်သိူဝ်းၸႂ်။ ပေႃးဝႃႈၶၢၼ်ၸႂ်ၼႆၵေႃႈ ပဵၼ်ၼမ်ႉႁူၼမ်ႉတႃယူႇ။ ဢေႃႈ ယင်းတေၼမ်လိူဝ်သေ ၼမ်ႉသမုတ်ႉတရႃႇ တီႈမၼ်းလႆယူႇတၢင်းတႂ်ႈၼႆႉၵွၼ်ႇၼႆ ဢဝ်ဢၼ်ၼႆႉပဵၼ်တြႃး ယၵ်ႉပဵၼ်တြႃး ဢဝ်ၼႆႉပဵၼ်သင်ႇဝေႇၵ။ မိူၼ်ၼင်ႇတီႈၸဝ်ႈႁဝ်းၼင်ႈယူႇၼႂ်းၼိူဝ်မၢၵ်ႇႁိၼ်ၼၼ်ႉ ဢေႃႈ မၢၵ်ႇႁိၼ်ႁူၺ်ႇၼႆႉ တီႈၵဝ်ၼင်ႈယူႇၼႂ်းၵုၼ်ၼႆႉၼႆႉ ဢၼ်ၵဝ်လႆႈလူႉလႆႈတၢႆမႃးၼၼ်ႉ ၼမ်လိူဝ်သေတီႈဢၼ် မၢၵ်ႇႁိၼ်တီႈၵဝ်ၼင်ႈၼႆႉ ပေႃးထူမ်ႈတၢင်းသုင်မၼ်းၵေႃႈ ႁဝ်းၵေႃႈ ယင်းတေသုင်လိူဝ်တီႈဢၼ်ၵဝ်ၼင်ႈၼႆႉၵွၼ်ႇ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ဢဝ်ဢၼ်ၼႆႉပဵၼ်ၶေႃႈတြႃး ယဝ်ႉၵေႃႈ ၵျၢင်ႉတိုဝ်းၵမ်တြႃး ဢမ်ႇထိုင်ၼၢၼ်းသင်ၼႆၵေႃႈ လႆႈပဵၼ်ရႁၼ်းတႃႇၵႂႃႇ။ လႄႈ ၸင်ႇတေဝႃႈလႆႈဝႃႈ ႁႅင်းသင်ႇဝေႇၵ ဢၼ်လႂ်သဵၼ်ႈဢၼ်ၵေႃႈ ႁဵတ်းႁႂ်ႈႁဝ်းႁၼ်တြႃးယူႇ၊ ႁဵတ်းႁႂ်ႈႁဝ်းဢိမ်ႇမိူဝ်ႇၸၢၼ်ၼၢႆႇ၊ ႁဵတ်းႁႂ်ႈႁဝ်းမီးတၢင်းၶတ်းၸႂ်ၵႂႃႇတၢင်းၼႃႈ၊ ႁဝ်းတေဢမ်ႇၵူဝ်။ ၵေႃႈတေလႆႈဝႃႈ ပဵၼ်ႁႅင်းသင်ႇဝေႇၵ ဢၼ်လႂ်သေၵေႃႈယဝ်ႉယႃႇ ပဵၼ်ႁဝ်းထုၵ်ႇလီဢဝ်မႃးၸႂ်ႉယူႇ ၵပ်းတူဝ်ႁဝ်းၼႆႉၵေႃႈ မၼ်းၵေႃႈမီးႁိမ်းႁွမ်းႁဝ်းၵူၺ်းၼင်ႇၵဝ်ႇ။ မၢင်ၽဝ်ႇမၢင်ပွၵ်ႈ ပဵၼ်လုၵ်ႈႁဝ်း ပဵၼ်လၢၼ်ႁဝ်းၼႆႉၵေႃႈ ႁဝ်းထၢင်ႇဝႃႈတေယူႇထႃႇဝရ ၵူၺ်းၵႃႈ သမ်ႉၽၢတ်ႇၵႂႃႇဢွၼ်တၢင်းႁဝ်း။ ၶဝ်ဝႃႈ ၵႃႈပၢၼ်လုၵ်ႈဢွၼ်ႇၽွင်းယၢမ်းလဵဝ်ၼၼ်ႉ ဢႃႇယု 20 30 ၵေႃႈ ၸဵပ်းၸဵပ်း ၵူၼ်ႉၵူၼ်ႉ ၶိုၼ်ႈၶိုၼ်ႈ ထဝ်ႈဝႆး ၵႄႇဝႆး ဢမ်ႇမီးႁႅင်း ဢူၼ်ႈဢူၼ်ႈဢွၼ်ႇဢွၼ်ႇ ယႂ်ႇၵေႃႈယႂ်ႇ မႃးလွၵ်ႇမႃးလၢႆ တၢင်းၼွၵ်ႈတႄႉယႂ်ႇ တၢင်းၼႂ်းတႄႉ မၼ်းၵူင်မူတ်းဢႃႈ။ မႅင်းသႆႉ မႅင်းသူၵ်ႉ မႅင်းသႆႉ မႅင်းၶူပ်းၵိၼ်ယူႇတိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်သၽႃႇဝ လွင်ႈယူႇလွင်ႈသဝ်းလွင်ႈၵိၼ်ၼၼ်ႉ မၼ်းဢဝ်လွင်ႈတီႈဢၼ်ပိူၼ်ႈႁွင်ႉ မၼ်းယႂ်ႇဝႆး ၶိုၼ်ႈဝႆး ယႂ်ႇဝႆး သုင်ဝႆးၼႆႉ မၼ်းၸႂ်ႈၶၢဝ်းယၢမ်းမၼ်းၵေႃႈ မၼ်းယႂ်ႇဝႆးၼၼ်ႉၼႃႇ။ မၼ်းၵေႃႈ တၢင်းၼႂ်း တၢင်းၼွၵ်ႈတႄႉယႂ်ႇယူႇ တၢင်းၼႂ်းမၼ်းၵေႃႈၵူင်ၼၼ်ႉၼႃႇ။ ဢၼ်ၼႆႉမၼ်းၵေႃႈပဵၼ်ၸိူင်ႉၼၼ်ၼင်ႇၵဝ်ႇ။ ၼႆႉ မၢင်ၽဝ်ႇမၢင်ပွၵ်ႈၵေႃႈ ၶဝ်ၵေႃႈၵႂႃႇဢွၼ်တၢင်းႁဝ်းၼင်ႇၵဝ်ႇ ပဵၼ်လုၵ်ႈပဵၼ်လၢၼ်ႁဝ်းၵေႃႈ ႁဝ်းယင်းတိုၵ်ႉယူႇယူႇ။ မၢင်ၽဝ်ႇမၢင်ပွၵ်ႈ တီႈဢႃႇယုလဵၵ်ႉလဵၵ်ႉ ႁိုဝ်ႁဝ်းဢႃႇယုၵၢင်ၵၢင် ယူႇႁိမ်းႁွမ်းၸမ်ႁဝ်း တိုၵ်ႉဢုပ်ႇၵၼ်မိူဝ်ႈၼႆႉၵူၺ်း မိူဝ်ႈဝႃးပေႃးၵႂႃႇဝႃႈ ၼႆၵေႃႈ ႁဝ်းၵေႃႈတေႁၼ်မႃးတႂ်ႈတႃသဵင်ႈသဵင်ႈယူႇ။ ၸင်ႇလႆႈဝႃႈ လဵၵ်ႉလဵၵ်ႉၵေႃႈၵႂႃႇ ဢွၼ်ႇဢွၼ်ႇၵေႃႈၵႂႃႇ ယႂ်ႇယႂ်ႇၵေႃႈၵႂႃႇ ထဝ်ႈၵေႃႈၵႂႃႇ ၼုမ်ႇၵေႃႈၵႂႃႇ သုင်ၵေႃႈၵႂႃႇ တႅမ်ႇၵေႃႈၵႂႃႇ မီးငိုၼ်းၶမ်းၼမ်တၢၼ်ႇၼႆၵေႃႈၵႂႃႇ ပဵၼ်သထေးလူင်ၼႆၵေႃႈၵႂႃႇ ပဵၼ်မေႃယႃလူင်ၼႆၵေႃႈၵႂႃႇ ဢမ်ႇမီးၽႂ်လွတ်ႈလႆႈတၢင်းတၢႆ။ ၼႆႉႁဝ်းၸင်ႇလႆႈဝႃႈ ဢမ်ႇထုၵ်ႇလီၵူဝ်ၼင်ႇၵဝ်ႇ။ လွင်ႈဢၼ်ႁဝ်းၸႂ်ႉလွင်ႈၵၢၼ်မရၼ လွင်ႈဢၼ်ႁဝ်းၽိုၵ်းၽၢတ်ႇယၢၼ်ဝႆႉၼၼ်ႉ ၸင်ႇလႆႈဝႃႈ မိူဝ်ႈဢၼ်ႁဝ်းလွတ်ႈမႃးယူႇ ၵူႈမိူဝ်ႈၵူႈဝၼ်း ၵူႈဝၼ်းၵူႈဝူင်ႈ ၵူႈလိူၼ်ၵူႈပီၼၼ်ႉ တေလႆႈဝႃႈ ၵၢမ်ႇႁဝ်းလီ ၵၢမ်ႇႁဝ်းတေလႆႈႁဵတ်းၵုသူဝ်ႇတၢင်းလီယူႇတိၵ်းတိၵ်းဢႃႈ။ မၼ်းၵေႃႈဢမ်ႇသုမ်း တီႈဢၼ်ႁဝ်းလႆႈဢႃႇယုဢသၢၵ်ႈသၢႆၸႂ်ၼႆႉ ဢမ်ႇၸႂ်ႈဝႃႈ ယူႇၸရိူဝ်ႈၸရႃႇ ယူႇဝၢဝ်ၵိၼ်ဝၢဝ် ပူၼ်ႉဝၼ်း ပူၼ်ႉမိူဝ်ႈ ပူၼ်ႉဝၼ်းၵႂႃႇတိၵ်းတိၵ်း။ ၼၼ်ႉပွင်ႇဝႃႈ မုင်ႈမွင်းပႂ်ႉဝၼ်းတၢႆယူႇတိၵ်းတိၵ်းဢၼ်ၼၼ်ႉ ဢမ်ႇမီးဢထိပ်ႉပႄႇၽွၼ်းလီသင်ဢႃႈ။ ပေႃးဢမ်ႇႁဵတ်းတြႃးၵေႃႈ ပေႃးႁဵတ်းတြႃးၵေႃႈ ဝႆႉဝၢင်းၸႂ်လႆႈယဝ်ႉ။ ႁဝ်းၶႂ်ႈတၢႆမိူဝ်ႈလႂ် ၶႂ်ႈပဵၼ်သင်မိူဝ်ႈလႂ်ၵေႃႈ မၼ်းၵေႃႈဢမ်ႇၵိုတ်းၽိတ်းဢႃႈ။ ၵပ်းဢၼ်တီႈႁဝ်းမႃးႁဵတ်းယူႇမိူဝ်ႈလဵဝ်ၵေႃႈ ၼင်ႇၼၼ်ၼင်ႇၵဝ်ႇ ႁဝ်းဢမ်ႇၵိုတ်းၽိတ်းဢႃႈ။ ၶႂ်ႈပဵၼ်ၵေႃႈ ႁဝ်းၵေႃႈလႆႈႁဵတ်းသေႇသေႇ လႆႈၵျၢင်ႉတိုဝ်းၵမ်သေႇသေႇ လႆႈႁဵတ်းၵုသူဝ်ႇသေႇသေႇ ပဵၼ်ၵုသူဝ်ႇတီႈဢၼ်မျၢတ်ႈလွၼ်ႉတွၼ်းတႄႉလိူဝ်ပိူၼ်ႈတင်းဢေႇၵွၼ်ႇ။ ႁဝ်းဝႃႈ မၼေႃးၵုသူဝ်ႇ ထိင်းၸႂ် ထိင်းၸႂ်ႁႂ်ႈလႆႈ ဢၼ်လႂ်သေဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ဝၢင်းတႅပ်းတတ်းတီႈၸႂ်ၼႆႉ။ ပေႃးႁဝ်းထိင်းၸႂ်လႆႈယဝ်ႉၼႆႉၵေႃႈ သူပ်းၵေႃႈမၼ်းတေဢမ်ႇလၼ်ႇဢွၵ်ႇ တူဝ်ၼၼ်ႉၵေႃႈတေဢမ်ႇႁဵတ်း။ ၵွပ်ႈပိူဝ်ႈဝႃႈ ၶွင်ၵူၼ်းလူၵ်ႈလေႃးၵႃႉ တင်းမူတ်းတင်းသဵင်ႈၼၼ်ႉ ဢမ်ႇထိင်းၸႂ်လႆႈ ဢမ်ႇထိင်းသူပ်းလႆႈ ဢမ်ႇထိင်းတူဝ်လႆႈ။ ၵွပ်ႈပိူဝ်ႈဝႃႈ ငဝ်ႈမၼ်းၼၼ်ႉၵေႃႈ ၸႂ်ဢမ်ႇထိင်းလႆႈၵေႃႈ ၸင်ႇတေလၢတ်ႈဢွၵ်ႇ၊ သူပ်းဢမ်ႇထိင်းလႆႈၼႆႉၵေႃႈ ၸင်ႇတေႁဵတ်းၵႂႃႇၼႆႉ ၸင်ႇတေႁွင်ႉဝႃႈ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ။ ၵမ်ႇၼၼ်ႉၼႆႉ သမ်ႉယႅၵ်ႈပဵၼ်သွင်မဵဝ်းၼႆႉ ဝၸီႇ မၼေႃးထုၸရိတ်ႉ ဝၸီႇထုၸရိတ်ႉ ၵႃႇယထုၸရိတ်ႉ။ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း။ မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉၼႆႉ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီၼႆႉ။ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ထိင်းဢူၵ်းထိင်းၸႂ်ၼႆႉ။ ၼႆႉႁဝ်းၵေႃႈသမ်ႉၶိုၼ်းဢဝ်မႃးဝူၼ်ႉပဵၼ် မၼ်းဢမ်ႇၸႂ်ႈဝႃႈပဵၼ်လီ မၼ်းပဵၼ်မင်ႇၵလႃႇၵႃႈႁဝ်းဝႃႈ တီႈဢၼ်ႁဝ်းဝူၼ်ႉထတ်းသၢင် သၽေႃးတီႈမၼ်းပဵၼ်သဵတ်ႈၸႃႇၼၼ်ႉ ဢမ်ႇၸႂ်ႈဝႃႈ ဢဝ်လွင်ႈတၢႆ လွင်ႈၵိူတ်ႇ လွင်ႈထဝ်ႈ လွင်ႈၵႄႇမႃးဝူၼ်ႉၼႆႉ မၼ်းပဵၼ်လွင်ႈဢမင်ႇၵလႃႇ ဢမ်ႇလီထွမ်ႇလီယိၼ်းႁေဢိတ်းၼႆႉ။ ဢၼ်ၼၼ်ႉ ပေႃးဢဝ်ၼႂ်းဝိပသ်သၼႃႇဝႃႈ ပေႃးဢဝ်ၼႂ်းတြႃးဝႃႈၼႆႉ မၼ်းပဵၼ်လွင်ႈလီဢႃႈ။ ပေႃးဢဝ်လွင်ႈၵူၼ်းဝႃႈၼႆႉ မၼ်းပဵၼ်လွင်ႈလီၼင်ႇၵဝ်ႇ။ ၵုမ်ႇၵႃႈမႃးဝႃႈ လွင်ႈၵိူတ်ႇ လွင်ႈၵႄႇ လွင်ႈၸဵပ်း လွင်ႈတၢႆ ဢဝ်တိၵ်းတိၵ်းတႄႉ မၼ်းဢမ်ႇၸႂ်ႈပဵၼ်မင်ႇၵလႃႇႁေဢိတ်း။ မၼ်းပဵၼ်ၸိူင်ႉၼၼ်ၼႃႇ၊ မၼ်းသၢၼ်ၶတ်းၵၼ်ၼႃႇ၊ ၵၢၼ်လူၵ်ႈ လေႃးၵီႇလႄႈ လေႃးၵုတ်ႉတရႃႇၼႆႉ။ ၼႆႉ ပေႃးႁဝ်းၽိုၵ်းဝႆႉ ႁဝ်းၶဝ်ႈၸႂ် ႁဝ်းပွင်ႇၸႂ်ဝႆႉတိၵ်းတိၵ်းၼႆ ၵမ်းလိုၼ်းသုတ်းမႃးၵေႃႈ မၼ်းတေပဵၼ်ၶိူင်ႈၵျၢင်ႉတိုဝ်းၵမ်၊ မၼ်းတေပဵၼ်သႅင်လီႁဝ်းၼင်ႇၵဝ်ႇ၊ မၼ်းတေဢွၼ်ႁဝ်းၵႂႃႇတၢင်းလီ။ ၼႆႉၵေႃႈ ႁဝ်းၵေႃႈတေလႆႈၽိုၵ်းဝႆႉသေႇသေႇ ႁၼ်ဝႆႉသေႇသေႇ ၼမ်တၢၼ်ႇႁိုဝ်လီတၢၼ်ႇၼၼ်ႉ ယႃႇပေၵူဝ်ၼႆႉ။ တၢင်းၵိူတ်ႇ တၢင်းထဝ်ႈ တၢင်းၸဵပ်း တၢင်းတၢႆၼၼ်ႉ ပေႃးႁဝ်းၵိူတ်ႇ ႁဝ်းဢမ်ႇလိုမ်း ႁဝ်းၵိူတ်ႇ၊ ႁဝ်းၵႄႇ ႁဝ်းဢမ်ႇလိုမ်း ႁဝ်းၵႄႇ၊ ႁဝ်းၸဵပ်းမႆႈၶႆႈၼၢဝ် ႁဝ်းဢမ်ႇလိုမ်းဝႃႈ ဢၼ်ႁဝ်းၸဵပ်းမႆႈၶႆႈၼၢဝ်၊ ႁဝ်းတၢႆၼႆၵေႃႈ ႁဝ်းဢမ်ႇလိုမ်းဝႃႈ ႁဝ်းတေတၢႆယူႇ၊ ႁဝ်းၽၢတ်ႇယၢၼ်ၼႆၵေႃႈ ႁဝ်းဢမ်ႇလိုမ်းဝႃႈ ႁဝ်းတေၽၢတ်ႇယၢၼ်ယူႇ၊ ၽၢတ်ႇလိပ်းၵေႃႈ ၽၢတ်ႇတၢႆၼၼ်ႉ။ ယဝ်ႉၵေႃႈ ႁဝ်းၵေႃႈတေလႆႈၵၢမ်ႇ၊ ႁဝ်းႁဵတ်းၵၢမ်ႇဢၼ်လႂ်ဝႆႉၵေႃႈ ႁဝ်းတေလႆႈႁပ်ႉၵၢမ်ႇဢၼ်ၼၼ်ႉ။ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ် မိူဝ်ႈႁဝ်းယင်းတိုၵ်ႉႁဵတ်းၵၢၼ်လီၵုသူဝ်ႇၼၼ်ႉၼႆႉ ၼႆႉၵေႃႈ မၼ်းတေဢွၼ်ႁဝ်းၵႂႃႇလွင်ႈတၢင်းလီဢႃႈ။ ၼႆႉ ပေႃးဢမ်ႇပဵၼ်ၸိူင်ႉၼၼ်ၸိုင် ပေႃးၸမ်တေတၢႆ ၸမ်ၸဵပ်း ၸမ်မႆႈ ၸမ်ၶႆႈ ၸမ်ၼၢဝ်မႃးၼႆႉ မၼ်းဝူၼ်ႉၵမ်းလဵဝ် ၵုသူဝ်ႇတၢင်းလီ တီႈလႆႈႁဵတ်းဝႆႉ ၵႂႃႇဝူၼ်ႉၽိတ်းလွင်ႈၵေႃႉၼႆႉၵေႃႉၼႃႇ ဝူၼ်ႉႁႃလွင်ႈတၢင်းၽိတ်းၵေႃႉၼႆႉၵေႃႉၼႃႇ ပဵၼ်ၸႂ်လမ်ၸႂ်ၵမ်ႇ ၸႂ်ၸႃႉ ၸႂ်ဢမ်ႇလီ ၸႂ်တိတ်း ၸႂ်ႁွႆႈ ၸႂ်ၸပ်း ဢၼ်လႂ်ၵေႃႈ ပဵၼ်ဢၼ်ၼၼ်ႉၼႃႇ လီၵူဝ်ၼႃႇ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆၵေႃႈ ယူႇယူႇ ၸႂ်ၶၢတ်ႇၵႂႃႇၼႆၵေႃႈ လဵပ်ႈလွႆးယဝ်ႉ လူင်းတၢင်းတႂ်ႈတီႈ ပေႃးႁဝ်းၸႂ်တိတ်းဢၼ်လႂ်ၵေႃႈ ၵႂႃႇလူင်းတၢင်းတႂ်ႈ။ ႁဝ်းပေႃးၽင်ငိုၼ်းၽင်ၶမ်းဝႆႉၼႆၵေႃႈ ႁဝ်းဢမ်ႇမွၵ်ႇလုၵ်ႈမွၵ်ႇလၢၼ်ၼႆၵေႃႈ ႁဝ်းတေၵႂႃႇပဵၼ်ၽီပႂ်ႉငိုၼ်းပႂ်ႉၶမ်းဢႃႈ ၸႂ်ၵႂႃႇပဵၼ်ငူးပႂ်ႉဢႃႈ။ လႄႈၵေႃႈ လီၵူဝ်လီၵၢဝ်ႇၼင်ႇၵဝ်ႇ ၸႂ်သုတ်းထၢႆႉယူႇလႄႈ ႁဝ်းလႆႈၽိုၵ်းၵူႈၶိင်ႇၵူႈၶၢဝ်း ၵူႈယၢမ်း ၵူဝ်လူင် ၵူဝ်လိုမ်း ၵူဝ်ဢမ်ႇတိုၼ်ႇ ၵုမ်ႇၵႂႃႇၼွၼ်းလပ်းလႆယူႇၼၼ်ႉ ၵေႃႈပေႃးတေလႆႈၽိုၵ်းၵူႈတိၵ်းတိၵ်း ၵူႈတိၵ်းတိၵ်းၵၼ်ၼႃႇ။ ပေႃးမၼ်းၽိုၵ်းဝႆႉတိၵ်းတိၵ်းၵေႃႈ မၼ်းၵေႃႈဢမ်ႇၽိတ်းၼၼ်ႉၼႃႇ မၼ်းၵေႃႈ ၶႅၼ်းလိူဝ် မိူဝ်ႈၽုၵ်ႈမိူဝ်ႈႁိုဝ်းမႃး ဝူင်ႈၼႃႈလိူၼ်ၼႃႈပီၼႃႈမႃးၼႆႉ ၸွင်ႇမၼ်းတေလႆႈမႃးထူပ်းမႃးယၢင်းၵၼ်ယဝ်ႉႁိုဝ် ၸွင်ႇဝႃႈ ၽႂ်တေၵႂႃႇဢွၼ်တၢင်းၽႂ်ၼႆၵေႃႈ ၼႆႉ မိူဝ်ႈႁဝ်းဢမ်ႇပႆႇၵႂႃႇၵေႃႈ ထိုင်ၶၢဝ်းယၢမ်းလူဝ်ႇဢဝ်တိၵ်းတိၵ်း ႁဵတ်းတိၵ်းတိၵ်းၼၼ်ႉၼႃႇ လွင်ႈတၢင်းလီတႄႉ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းၺႃး ၽႂ်ၵိၼ်ၵေႃႈမၼ်းဢိမ်ႇ ၵေႃႉလႂ်ၼိုင်ႈ ၵေႃႉၼိုင်ႈၼႆႉ မၼ်းၽိူမ်ႇပၼ် ဢမ်ႇပႅင်ႇၵၼ်လႆႈ။ ၵေႃႈ တီႈႁဝ်းႁဵတ်းတြႃးယူႇၽွင်းယၢမ်းလဵဝ်ၼႆႉ ၼႆႉၵေႃႈ ဢဝ်ပဵၼ်ၶေႃႈသွၼ်တြႃးႁဝ်း။ ဢၼ်တီႈဝႃႈ တုၵ်ႉၶသဵတ်ႈၸႃႇ တီႈပုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉၼၼ်ႉ တီႈဢၼ်ႁဝ်းသပ်းလႅင်းၵႂၢင်ႈၵႂၢင်ႈဢၼ်ၼၼ်ႉၼႆႉၵေႃႈ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶ ပဵၼ်တုၵ်ႉၶသဵတ်ႈၸႃႇ။ မိူၼ်ၼင်ႇ တီႈဢၼ်ႁဝ်းဝႃႈမႃး တင်ႈတႄႇမိူဝ်ႈၸဝ်ႉၼၼ်ႉ မီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ သင်ဝႃႈႁဝ်းၵတ်ႉၶႅၼ်ႇပေႃးတၢၼ်ႇၼၼ်ႉၼႆ ႁႂ်ႈႁဝ်းဢုပ်ႉပိူင်ႇၽွင်းငမ်းတူၺ်း လူမ်းထူၺ်ႈၸႂ်တူၺ်း ၸွင်ႇမၼ်းတေလႆႈၼႆ။ ယႃႇပေဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ထူၺ်ႈၸႂ်ၶဝ်ႈၵူၺ်းၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ဢွၵ်ႇၵူၺ်းၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈ။ ပွင်းယူႇၼၼ်ႉ ယႃႇပေမၼ်းဝႅပ်ႇ၊ ဝႅပ်ႇယူႇၼၼ်ႉ ယႃႇပေႁႂ်ႈမၼ်းပွင်း။ ဢၼ်ၼႆႉ ႁဝ်းတူၺ်းလူမ်းထူၺ်ႈၸႂ်ၼၼ်ႉ ႁႂ်ႈပေႃးၵိူတ်ႇၺၢၼ်ႇ။ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆ ၵႂႃႇၸွမ်းလူမ်းဢူႈတိၵ်းတိၵ်းၵေႃႈ မၼ်းဢမ်ႇမီးဢထိပ်ႉပႄႇၼင်ႇၶဝ်။ ၶဝ်ႈယဝ်ႉၵေႃႈ ႁူႉဝႃႈၶဝ်ႈ၊ ဢွၵ်ႇယဝ်ႉၼႆၵေႃႈ ႁူႉဝႃႈဢွၵ်ႇ။ ၼႆၵေႃႈ မၼ်းဢမ်ႇမီးဢထိပ်ႉပႄႇ။ ၽႂ်ၵေႃႈမေႃႁဵတ်းယူႇ ဢၼ်ၶဝ်ႈၶဝ်ႈဢွၵ်ႇဢွၵ်ႇၼၼ်ႉ။ ၵူၺ်းၵႃႈ ဢၼ်ၶဝ်ႈပဵၼ်သင် ဢၼ်ဢွၵ်ႇပဵၼ်သင်ၼၼ်ႉ ဢၼ်ၼၼ်ႉ ၼပ်ႉတေႃႇမေႃမေႃ။ ၶဝ်ႈယဝ်ႉၼႆ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈၼၼ်ႉ။ ၼၼ်ႉမၼ်းႁၼ်ထိုင်ဝႃႈ ဢဝ်ၸႂ်ႉၺၢၼ်ႇသမႃႇတိထိ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇလႆႈ။ သင်ဝႃႈမၼ်းဢုပ်ႉပိူင်ႇလႆႈၸိုင်ၼႆ ယႃႇပေၶဝ်ႈဢွၵ်ႇၵူၺ်းၼႆ မၼ်းၵေႃႈထုၵ်ႇလီဢွၵ်ႇပိူင်လဵဝ်ၵူၺ်း။ ၼႆႉႁႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မိူဝ်ႈလႂ်ႁဝ်းဢမ်ႇပႆႇတုမ်ႉတိူဝ်ႉ ႁဝ်းယင်းတိုၵ်ႉထၢင်ႇဝႃႈႁဝ်းၼုမ်ႇယူႇၼၼ်ႉၼႆ သမ်ႉၶိုၼ်းမႃးဝူၼ်ႉတူၺ်းလူမ်းထူၺ်ႈၸႂ်တူၺ်းဝႃႈ ၶဝ်ႈယဝ်ႉယႃႇပေဢွၵ်ႇ ဢွၵ်ႇယဝ်ႉယႃႇပေၶဝ်ႈၼႆ သင်ဝႃႈမၼ်းပဵၼ်ၶွင်ႁဝ်းတႄႉ။ သင်ဝႃႈပေႃးၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈတၢႆ၊ သင်ဝႃႈဢွၵ်ႇယဝ်ႉၼႆ ဢမ်ႇၶဝ်ႈၵေႃႈတၢႆ၊ ပွင်းယူႇၼၼ်ႉၼႆ ဢမ်ႇဝႅပ်ႇၵေႃႈတၢႆ၊ ဝႅပ်ႇယူႇၼၼ်ႉၼႆ ဢမ်ႇပွင်းၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ တီႈႁဝ်းဝႃႈၵိူတ်ႇတၢႆ ၵိူတ်ႇတၢႆၼၼ်ႉ ပေႃးမၼ်းၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆၵူၺ်း၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆၵူၺ်း။ ပွင်းယူႇၼၼ်ႉၼႆ ပေႃးဢမ်ႇဝႅပ်ႇၵေႃႈတၢႆ၊ ဝႅပ်ႇယူႇၼၼ်ႉ ပေႃးဢမ်ႇပွင်းၵေႃႈတၢႆ၊ ပေႃးတၢႆၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ၊ တၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ။ ဢမ်ႇဢိမ်ႇဢႃႈ ဢမ်ႇဢိမ်ႇဢႃႈ ဢမ်ႇဝိူဝ်ႇဢႃႈ ဢမ်ႇၸၢၼ်ႈဢႃႈ ဢမ်ႇၼၢႆဢႃႈ လွင်ႈၵၢၼ်ၵိူတ်ႇတၢႆၼၼ်ႉ။ ဢၵျွင်းဝၼ်းလင်ၵေႃႈ သမ်ႉၵိူတ်ႇတၢႆဢွၵ်ႇတိၵ်းတိၵ်း။ ပဵၼ်သင်မႃးၵေႃႈယဝ်ႉယႃႇ၊ ပဵၼ်ၶုၼ်ႁေႃၶမ်းလူင်မႃး ပဵၼ်ၼၢင်းၽီၶုၼ်ၽီလူင်မႃးၵေႃႈ ဢမ်ႇပူၼ်ႉတၢင်းၵိူတ်ႇတၢႆ၊ ပဵၼ်ၶုၼ်သၢင်လူင်ၵေႃႈ ဢမ်ႇပူၼ်ႉတၢင်းၵိူတ်ႇတၢႆ။ ဢၵျွင်းဝၼ်းလင်ၼၼ်ႉ ၶႂ်ႈပဵၼ်သင်ၵေႃႈယဝ်ႉယႃႇ၊ မၼ်းၵေႃႈၵႂႃႇၵိူတ်ႇတၢႆၵူၺ်းၼင်ႇၵဝ်ႇ။ ဢၵျွင်းဝၼ်းလင်ၼၼ်ႉ ဢၼႃႇၵႃႇတၢင်းၼႃႈၼၼ်ႉၼႆၵေႃႈ သမ်ႉလီၵိူတ်ႇတၢႆၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇပူၼ်ႉလွင်ႈတၢင်းၵိူတ်ႇတၢႆလႆႈ။ ပေႃးႁဝ်းၵူဝ်လွင်ႈတၢင်းၵိူတ်ႇတၢႆ ဢိမ်ႇၼႃႇ ၸၢၼ်ႈၼႃႇ ဝိူဝ်ႇၼႃႇ ၼၢႆႇၼႃႇ မီးၵိူတ်ႇတၢႆယူႇတိၵ်းတိၵ်း။ ပေႃးတၢႆၵေႃႈ သမ်ႉတေလႆႈၵိူတ်ႇယူႇတိၵ်းတိၵ်း၊ ပေႃးၵိူတ်ႇၵေႃႈ သမ်ႉတေလႆႈတၢႆယူႇတိၵ်းတိၵ်း၊ ပေႃးၵိူတ်ႇတၢႆယူႇတိၵ်းတိၵ်းၵေႃႈ ပဵၼ်တုၵ်ႉၶယူႇတိၵ်းတိၵ်း။ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢမ်ႇမီး။ ၸွင်ႇတေဝႃႈ ၵွင်လုၵ်ႈႁဝ်း တီႈဢၼ်မၼ်းလႆႈၵွင်ဝႆႉၼၼ်ႉ ၼမ်လိူဝ်သေၼႂ်းလူၵ်ႈၵုၼ်ၼႆႉၼင်ႇၵဝ်ႇ။ ယိုၼ်ႈမိုဝ်းပေႃးဢမ်ႇယၢင်ႇ ယၢင်ႇမိုဝ်းပေႃးဢမ်ႇယွတ်ႈလႆႈၼင်ႇၵဝ်ႇ။ ပေႃးႁူႉထိုင်သၽႃႇဝၸၢတ်ႈ တၢင်းပၢင်ၵွၼ်ႇ တီႈဢၼ်ႁဝ်းလႆႈလူႉႁၢႆတၢႆၵႂႃႇၼၼ်ႉ တီႈလႂ်တီႈဢၼ်ဝႃႈမၼ်းတေပဝ်ႇ တီႈဢၼ်ပၢႆႁဵဝ်ႈႁဝ်းတႄႉ ဢမ်ႇမီးတီႈ ၵူႈတီႈၵူႈတၢင်းၼၼ်ႉ ဢဝ်ၶဵမ်တႅင်းၵႂႃႇၵေႃႈ ဢၼ်ဝႃႈတေပဝ်ႇ တၢင်းပၢႆႁဵဝ်ႈႁဝ်း တီႈဢၼ်ႁဝ်းတၢႆၼၼ်ႉ ဢမ်ႇမီးတီႈ ၼမ်တၢၼ်ႇၼၼ်ႉတၢၼ်ႇလိူဝ် ဢၼ်တီႈဝႃႈၵိူတ်ႇၵိူတ်ႇတၢႆတၢႆၼၼ်ႉ မၼ်းဢမ်ႇၸႂ်ႈပဵၼ်ၶွင်လဵၵ်ႉလဵၵ်ႉ။ ၵေႃႈၼႂ်းၵၢၼ်ၼၼ်ႉ ႁဝ်းမႃးႁႃၼႆႉ ဢေႃႈ ဢိမ်ႇဝိူဝ်ႇၸၢၼ်ႈၼႆႉ လွင်ႈၵၢၼ်ၵိူတ်ႇၵိူတ်ႇတၢႆတၢႆယူႇၼႆႉ ၸွင်ႇတေမႃးႁႃလွင်ႈတၢင်းဢၼ်ၵိူတ်ႇတၢႆၼၼ်ႉၼႃႇ မိူဝ်ႈလဵဝ်။ ၵေႃႈဝႃႈ ဢၵျွင်းဝၼ်းလင်ၵေႃႈၵိူတ်ႇတၢႆ၊ ဢၼႃႇၵၢတ်ႈတၢင်းၼႃႈၵေႃႈ တေလႆႈၵိူတ်ႇတၢႆ။ ၼင်ႇႁိုဝ်လႄႈ တေဢမ်ႇၵိူတ်ႇတၢႆၼၼ်ႉ တေလႆႈႁဵတ်းႁိုဝ် ၼႆၵေႃႈ တေမႃးႁႃတၢင်းမၼ်းၼၼ်ႉၼႃႇ။ ၼႆႉ တင်ႈတႄႇငဝ်ႈႁူဝ်ပိုၼ်းမၼ်းၼႆၵေႃႈ ယုမ်ႇယမ်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇယူႇ ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၶႂ်ႈထဝ်ႈၶႂ်ႈၵႄႇၵေႃႈ သမ်ႉထဝ်ႈသမ်ႉၵႄႇယူႇ ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၶႂ်ႈၸဵပ်းၶႂ်ႈမႆႈၶႂ်ႈၼၢဝ်ၼႆၵေႃႈ သမ်ႉတေလႆႈၸဵပ်းမႆႈၶႂ်ႈၼၢဝ်ယူႇ ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၶႂ်ႈတၢႆၼႆၵေႃႈ သမ်ႉတေလႆႈတၢႆယူႇၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢမ်ႇၶႂ်ႈၽၢတ်ႇယၢၼ်ဢၼ်တီႈႁဝ်းႁၵ်ႉႁဝ်းမၵ်ႉႁဝ်းၸိူဝ်ႉၵေႃႈ သမ်ႉတေလႆႈၽၢတ်ႇယၢၼ်ယူႇၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ သမ်ႉလႆႈယူႇၸမ်ႁိမ်းႁွမ်း တီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼၼ်ႉၼႆၵေႃႈ သမ်ႉတေလႆႈယူႇႁိမ်းႁွမ်းၸမ်မၼ်းယူႇ သမ်ႉဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ ပဵၼ်ဢၼတ်ႉတ။ ဢၼ်ၼႆႉ ဢၼ်လႂ်သဵၼ်ႈ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ယႃႇပေသုမ်းလွၵ်ႇသုမ်းလၢႆၼၼ်ႉၼႃႇ။ ယႃႇပေႁႂ်ႈသုမ်းမႃးလၢင်းႁဝ်းၼၼ်ႉ ပေႃးႁဝ်းၵႂႃႇၵႃႉၵႂႃႇၶၢႆၵေႃႈ ဢိတ်းဢိတ်းဢွတ်းဢွတ်းၵေႃႈလူဝ်ႇ၊ ဢၼ်ထုၵ်ႇလီပၼ်ၵေႃႈလူဝ်ႇပၼ်၊ ဢၼ်ထုၵ်ႇလီသိုဝ်ႉၵေႃႈလူဝ်ႇသိုဝ်ႉ၊ ဢၼ်ထုၵ်ႇလီၶၢႆၵေႃႈၶၢႆ၊ ဢမ်ႇၶၢႆလႆႈၼမ်ၵေႃႈ ၶၢႆၵႄႇၵႄႇၵေႃႈယင်းလႆႈၼၼ်ႉၼႃႇ။ ၶႅၼ်းလိူဝ်တေပႅတ်ႈလွၵ်ႇပႅတ်ႈလၢႆၼၼ်ႉၼႃႇ။ ထိုင်ဝႃႈၵမ်းလိုၼ်းသုတ်းမႃး ပႅတ်ႈလွၵ်ႇပႅတ်ႈလၢႆၵေႃႈ ႁိုင်ပဵၼ်ဢေႃးၸႃႇလိၼ်ၼၼ်ႉၼႃႇ။ ၸွင်ႇတေဝႃႈ ၵူႈၸိူဝ်ႉၵူႈလွင်ႈ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ႁႂ်ႈမၼ်းၽၢၼ်ႇပူၼ်ႉၵႂႃႇ လွၵ်ႇလွၵ်ႇလၢႆလၢႆ ႁဝ်းမီးၺၢၼ်ႇတၢင်းႁၼ်ၼၼ်ႉၼႃႇ ႁႂ်ႈမၼ်းႁၼ်ဢၼ်မၢၼ်ႇမႅၼ်ႈ၊ တၢင်းဝူၼ်ႉၼၼ်ႉၼႃႇ ႁႂ်ႈမၼ်းဝူၼ်ႉဢၼ်မၢၼ်ႇမႅၼ်ႈ။ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ် တီႈမၼ်းမႃးၼိပ်ႉၸၢၵ်ႈ တီႈမၼ်းမႃးယႃႉမႃးၵဝ်း တီႈမၼ်းပဵၼ်ၽုတ်းပေႃႇပဵၼ်တြႃးမႃးၼၼ်ႉ ႁႂ်ႈႁဝ်းဝူၼ်ႉထတ်းသၢင်ၵႂႃႇတိၵ်းတိၵ်း။ မႃးဢၼ်လႂ် လဵၵ်ႉလဵၵ်ႉၵေႃႈယဝ်ႉ ၵၢင်ၵၢင်ၵေႃႈယဝ်ႉ ၼမ်ၼမ်ၵေႃႈယဝ်ႉ ႁႂ်ႈႁဝ်းပေႃးမေႃပွတ်ႈသုၵ်ႈသီၸႂ် တူဝ်ႁဝ်းၼၼ်ႉ ႁႂ်ႈပေႃးၸိုၼ်ႈသႂ်ယူႇသေႇသေႇ ႁႂ်ႈပေႃးမေႃယွမ်းၽႃႈဝၢင်းယူႇသေႇသေႇ ႁႂ်ႈမီးပၢႆးဝူၼ်ႉပၢႆးႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ် ၼႆႉ ၸွင်ႇၼႆဝႃႈ မၼ်းပဵၼ်လၢႆၵၢၼ် တီႈႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၵွပ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းတေမႃးႁုပ်ႈၸူးပွင်ပဵၼ်တီႈၸႂ်ဢၼ်ၼိုင်ႈဢၼ်လဵဝ်ၵူၺ်းၼင်ႇၵဝ်ႇ။ ၵမ်းလိုၼ်းသုတ်းမႃးၵေႃႈ မီးတီႈၸႂ်ႁူႉ ထၢတ်ႈႁူႉတူဝ်ၼႆႉဢၼ်လဵဝ်ဢႃႈ တီႈမၼ်းထတ်းသၢင်ႁူႉႁၼ် တၢၼ်းၸွမ်းလႆႈသေႇသေႇၼၼ်ႉ။ တီႈတႄႉတႄႉ မၼ်းတိုၼ်းပိုၵ်းတိုၼ်းမူတ်းတိုၼ်းသဵင်ႈၵေႃႈ ဢၼ်ဝႃႈပူၼ်ႉမႃးၼၼ်ႉ ႁဝ်းဝႃႈပဵၼ်တူဝ်တုၵ်ႉၶသဵတ်ႈၸႃႇတင်းသဵင်ႈ ဢၼ်ၵိူတ်ႇၵႄႇၸဵပ်းတၢႆ လႄႈသင် ဢၼ်တီႈယၵ်ႉတူၺ်းၼႂ်းလူမ်းထူၺ်ႈၸႂ်ၶဝ်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉလႄႈသင် မၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈ။ ၵေႃႈၼႆ ပေႃးဝႃႈၶဝ်ႈမႃးၼႂ်းတူဝ်တုၵ်ႉၶသဵတ်ႈၸႃႇ ၼႂ်းတူဝ်ပရမတ်ႉတႄႉတႄႉ တီႈႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းယူႇၽွင်းယၢမ်းလဵဝ်ၼၼ်ႉ ဢၼ်ႁဝ်းႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼႆႉ ၼႆႉဢႃႈ မၼ်းပဵၼ်တုၵ်ႉၶသဵတ်ႈၸႃႇ တီႈပဵၼ်တူဝ်ပရမတ်ႉတႄႉတႄႉ။ ဢမ်ႇလူဝ်ႇပႂ်ႉမိူဝ်ႈၽုၵ်ႈ ဢမ်ႇလူဝ်ႇပႂ်ႉမိူဝ်ႈႁိုဝ်း ဢမ်ႇလူဝ်ႇၵႂႃႇယၢင်ႈဢႅပ်ႇၸမ်သင်ဢႃႈ မၼ်းတိုၼ်းႁၼ်ၵမ်းလဵဝ်ဢႃႈ ႁၼ်ယူႇၽွင်းယၢမ်းလဵဝ်ၼႆႉ ၼႆႉမၼ်းပဵၼ်တူဝ်တုၵ်ႉၶ။ ႁဵတ်းႁႂ်ႈႁဝ်းၸဵပ်း ႁဵတ်းႁႂ်ႈႁဝ်းမႆႈ ႁဵတ်းႁႂ်ႈႁဝ်းသႅပ်ႇ ႁဵတ်းႁႂ်ႈႁဝ်းတႅင်း ႁဵတ်းႁႂ်ႈႁဝ်းၵႅၼ်ႇ ၸိူဝ်းၼႆႉ ပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ၵေႃႈၼႆ ၸႂ်သမ်ႉလီၵႂႃႇ ၸႂ်သမ်ႉၵႂႃႇႁူႉဝႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇယူႇၸိူဝ်းၼႆႉ ႁွင်ႉဝႃႈ ၸႂ်ဝိၺ်ႇၺၢၼ်ႇ။ ၸႂ်ၵႂႃႇႁူႉယူႇၽွင်းယၢမ်းလဵဝ်ၼႆႉၼႆၵေႃႈ ပဵၼ်တုၵ်ႉၶ ပဵၼ်တုၵ်ႉၶသဵတ်ႈၸႃႇ။ ၵေႃႈၼႆ ၸႂ်တီႈဢၼ်ၵႂႃႇႁပ်ႉဢဝ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆယူႇ မိူဝ်ႈလဵဝ်ၼႆႉၼႆၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ဢမ်ႇၶႂ်ႈႁပ်ႉၵေႃႈ တေလႆႈႁပ်ႉ၊ ဢမ်ႇၶႂ်ႈဢဝ်ၵေႃႈ တေလႆႈဢဝ်၊ ဢမ်ႇၶႂ်ႈလႆႈၵေႃႈ တိုၼ်းတေလႆႈ။ ပၢႆႈၵိုဝ်းၵေႃႈ ဢမ်ႇပူၼ်ႉလႆႈ၊ သဵပ်ႇသဵပ်ႇတႅင်းတႅင်း ၸူၵ်းၸူၵ်း သမ်ႉသမ်ႉ မိူၼ်ၼင်ႇႁွၵ်ႇ မိူၼ်ၼင်ႇၶဵမ် ဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၢၵ်ႈ၊ မိူၼ်ၼင်ႇပိူၼ်ႈႁၢင်ႈၾႆးဝႆႉ ႁွၼ်ႉႁွၼ်ႉမႆႈမႆႈ ထၢတ်ႈၾႆးၵေႃႈ ဢဝ်ၵိူဝ်ထုၵ်းဝႆႉလႄႈ ႁၢင်ႈၾႆးဝႆႉ ၵေႃႈ ဢမ်ႇၶႂ်ႈႁပ်ႉၵေႃႈ တေလႆႈႁပ်ႉ၊ ဢမ်ႇၶႂ်ႈလႆႈၵေႃႈ တိုၼ်းတေလႆႈ။ မိူဝ်ႈလဵဝ်တႄႉၵေႃႈ ႁဝ်းယင်းတိုၵ်ႉ ၼိုင်ၼိုင်တူင်ႉတူင်ႉ ၵႂႃႇၵႂႃႇမႃးမႃး လႆႈလႆႈယူႇတႄႉၼႆၵေႃႈ လၵ်ႉငဵင်ႇ လၵ်ႉၽိုၼ်ႉ လၵ်ႉၶၢႆႉ လၵ်ႉယႆႉ ဢီးလေႃးဢွတ်းၼႆၵေႃႈ မၼ်းယင်းပၢႆႈလႆႈယူႇၼင်ႇၵဝ်ႇ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ ႁဝ်းဢမ်ႇၼိုင် ဢမ်ႇတူင်ႉ ဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇလႆႈမႃးၼႆတႄႉ ၼၼ်ႉႁဝ်းတေႁူႉၼမ်ႉႁဝ်း မိူဝ်ႈၼၼ်ႉမႃးၼႆႉ ႁဝ်းတေထူပ်းတေၺႃးလီလီဢႃႈ တေမႃးမူတ်းမူတ်းဢႃႈ။ ပေႃးဢၼ်တၢင်းၼၵ်းတၢင်းၶႅင်မၼ်းၼၼ်ႉ ပေႃးမိူၼ်ၼင်ႇ လူၵ်ႈလေႃးၵႃႉ တီႈႁဝ်းယူႇမိူဝ်ႈလဵဝ်ၼႆႉ ဢၼ်ႁူဝ်လၢႆလုၵ်ႈဢႃႈ တေမႃးထပ်းဝၢင်းဝႆႉ မၢင်ၽဝ်ႇမၢင်ပွၵ်ႈၵေႃႈ ထူၺ်ႈၸႂ်ပေႃးဢမ်ႇလႆႈ မၼ်းၵေႃႈတေပေႃႇၵိူတ်ႇၶိုၼ်ႈမီးမႃး။ မၢင်ၽဝ်ႇမၢင်ပွၵ်ႈၵေႃႈ တႅင်းဢဝ်တႅင်းထႅင်ႈ ၵူၼ်ႈပေႃးဢွၵ်ႇၼွင်ဢွၵ်ႇၼမ်ႉဢႃႈ ႁဝ်းၼွၼ်းႁဝ်းၼင်ႈယူႇတီႈၵဝ်ႇတီႈလဵဝ် ႁဝ်းၵေႃႈတေယၢမ်ႈႁၼ်မႃးတႂ်ႈတႃႁဝ်းယူႇ ၵူၼ်းတီႈဢၼ်ပဵၼ်လႄႇၽႅတ်ႉ တီႈတၢႆၽၢၵ်ႇၼၼ်ႉ ၵေႃႈ ၶႂ်ႈႁပ်ႉၵေႃႈတေလႆႈႁပ်ႉ ၶႂ်ႈလႆႈၵေႃႈတေလႆႈလႆႈဢႃႈ မိူဝ်ႈၶၢဝ်းယၢမ်းၼၼ်ႉမႃး။ ၵေႃႈၼႂ်းၶၢဝ်းယၢမ်းပဵၼ်ၸိူင်ႉၼၼ်မႃးၼႆႉ ပဵၼ်ၼမ်ႉႁူၼမ်ႉတႃ ႁႆႈႁႆႈႁွင်ႉႁွင်ႉ ၸႂ်လမ်ႁင်းၵေႃႉၼႆႉၵေႃႉၼႃႇ ၸႂ်လမ်ႁင်းလုၵ်ႈႁင်းလၢၼ် ၽိတ်းၸႂ်ဝႆႉၼႂ်းမၢၵ်ႇႁူဝ်ၸႂ်ႁင်းၵူၺ်း။ ဢူဝ်ႈ ၵဝ်ၵၢၼ်ႉႁႃ ႁႃ ႁႃမႃး ပေႃးဢမ်ႇလႆႈယူႇလႆႈသဝ်း၊ ပိူၼ်ႈၵႂႃႇတၢင်းလႂ်ၵေႃႈ ပေႃးဢမ်ႇလႆႈၵႂႃႇ၊ ပိူၼ်ႈၵႂႃႇဢႅဝ်ႇတၢင်းလႂ်ၵေႃႈ ဢမ်ႇလႆႈၵႂႃႇ၊ ပိူၼ်ႈႁဵတ်းတႃႇၼ သီႇလ သမႃႇထိ ဝိပသ်သၼႃႇၵေႃႈ ပေႃးဢမ်ႇၼႃႇႁဵတ်းၸွမ်းပိူၼ်ႈ၊ ၵွပ်ႈဝႃႈ ၵူဝ်ၶဝ်ဢမ်ႇမီးငိုၼ်းမီးၶမ်း ၵူဝ်ၶဝ်ဢိုပ်းၶဝ်ယၢၵ်ႇ ၸင်ႇတေပေႃးဢမ်ႇယူႇဝၢဝ်းၵိၼ်ဝၢဝ်း ႁႂ်ႈပေႃးၵုမ်ႇၵၼ် လူဝ်ႇႁဵတ်းႁဵတ်းႁႃႁႃယူႇ မိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈမီး တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်။ ၵႃႈၼႆႉ ၵိုင်ႉၵၢင်ႉႁႂ်ႈၵူႈပိူဝ်ႈဝႃႈ ၵုမ်ႇလူင်တူဝ်လိုမ်းၶိင်း ႁဵတ်းႁဵတ်းႁႃႁႃယူႇလႄႈ ပေႃးဢမ်ႇထိင်းၼိူဝ်ႉထိင်းတူဝ် လူမ်ႉၵႂႃႇ ပိၼ်ႈၵႂႃႇ တၢဝ်ႈၵႂႃႇ ၵိၼ်ၵႂႃႇ ၵိၼ်ၶဝ်ႈၵိၼ်ၼမ်ႉၵေႃႈ ဢမ်ႇမီးၶိင်ႇမီးၶၢဝ်းမီးယၢမ်း။ တိုၼ်းႁဵတ်းၵၢၼ်ၵေႃႈ တိုၼ်းႁဵတ်းၸွမ်း ဢမ်ႇႁူႉၶိင်ႇၶၢဝ်းယၢမ်းမၼ်း။ ႁဝ်းမႃးဝူၼ်ႉထတ်းသၢင်တူၺ်းလီ ၵူၼ်းႁဵတ်းၵၢၼ်ၼႆႉ ၵိၼ်ၶဝ်ႈၶၢဝ်းယၢမ်း ဢမ်ႇပေႃးမၢၼ်ႇ ၵူၼ်းၵႃႉၵူၼ်းၶၢႆၸိူင်ႉၼႆ ၵွပ်ႈပိူဝ်ႈဝႃႈ လူဝ်ႇႁဵတ်းဝႆႉ ႁႃဝႆႉ။ ပုၼ်ႈတႃႇလုၵ်ႈလုၵ်ႈလၢၼ်လၢၼ်။ ၵေႃႈၼႆ ပေႃးထိုင်ၵိုင်ႉၵၢင်ႉပဵၼ်မႃး ဢေႃႈ ၵဝ်ၵၢၼ်ႉႁႃဝႆႉ ပေႃးတၢၼ်ႇၼႆႉ ၽႂ်ၵေႃႈဢမ်ႇမႃးတူၺ်း ၵေႃႈဢမ်ႇလုမ်းလႃးၵဝ် တၢင်ႇၵေႃႉၵေႃႈ တၢင်ႇယူႇႁင်းၽႂ်ႁင်းမၼ်း။ မႃးတႄႉၵေႃႈ ဢမ်ႇမႃးယူႇတႄႉတႄႉ ဢမ်ႇမႃးပတ်းပူဝ်ႇလုမ်းလႃးတႄႉတႄႉ။ ၶဝ်ပေႃးဢမ်ႇဝူၼ်ႉ မိူဝ်ႈၶဝ်တိုၵ်ႉပဵၼ်လုၵ်ႈဢွၼ်ႇ ၶဵတ်ႇၶီႈၸဵတ်ႉယဵဝ်ႈ လုမ်းလႃးၶဝ် ႁႆႈႁႆႈႁွင်ႉႁွင်ႉ မၢင်ပွၵ်ႈမၢင်ပွၵ်ႈ ၶီႈမုၵ်ႈဝႆႉ မီးဝႆႉႁူးလင် ဢမ်ႇၸၢင်ႈသင်ႇ ႁင်းၵွႆးႁင်းလုတ်ႇဢွၵ်ႇၼင်ႇၵဝ်ႇ။ ႁဝ်းဝႃႈ မၼ်းၵေႃႈတေၸၢင်ႈမီးယူႇ ပဵၼ်မႄႈၼႆႉၼႃႇ ႁဝ်းဝႃႈ ပဵၼ်ပေႃႈၼႆႉၼၼ်ႉ တေႁၵ်ႉမိူၼ်မႄႈတႄႉၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ၵေႃႈႁၵ်ႉတႄႉႁၵ်ႉၼင်ႇၵဝ်ႇ ပဵၼ်ၵူၼ်းႁဵတ်းၵူၼ်းႁႃမႃးပၼ် ၵူၺ်းၵႃႈ မႄႈမၼ်းပဵၼ်ၵေႃႉပတ်းပူဝ်ႇလုမ်းလႃးလုၵ်ႈၼၼ်ႉၵႃႈ။ ၼႆႉမၼ်းတေဢွၵ်ႇမႃးသဵင်ႈသဵင်ႈ။ ၼႆႉမၼ်းတေပဵၼ်ၸႂ်တေႃးသ ၸႂ်ဢမ်ႇလီ ၼႆႉၵေႃႈ ဢွၼ်ႁႂ်ႈႁဝ်းၵႂႃႇတၢင်းဢမ်ႇလီ ၵွပ်ႈပိူဝ်ႈမၼ်းယင်းတိုၵ်ႉဝႃႈပဵၼ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ ၵွပ်ႈပိူဝ်ႈဝႃႈမီးပိုၼ်ႉထၢၼ်တြႃးဝႆႉၼၼ်ႉၼႃႇ ထၢင်ႇဝႃႈငိုၼ်းပဵၼ်ယႂ်ႇ ၼၼ်ႉၼႃႇ မၼ်းၵေႃႈ ၵမ်းလိုၼ်းသုတ်းမႃးၵေႃႈ တၢႆၵႂႃႇၵေႃႈ ဢမ်ႇဢဝ်ၵႂႃႇလႆႈသဵင်ႈသဵင်ႈၼင်ႇၵဝ်ႇ။ ပိူၼ်ႈၵေႃႈတေၽဝ်ပႅတ်ႈယူႇတႄႉတႄႉၵေႃႈ ပိူၼ်ႈႁႂ်ႈပူၼ်ႉယူႇႁႂ်ႈမွၵ်ႈ 2-3 ဝၼ်း။ ပေႃး 2-3 ဝၼ်းယဝ်ႉၼႆ ပိူၼ်ႈသမ်ႉၵူဝ်ၽဵတ်ႇၵူဝ်ၽီ ပိူၼ်ႈဢဝ်သင်ႇၶႃႇမႃးဝၢၼ်းပဵၼ်လဵၵ်း လိုပ်ႈပႅတ်ႈထႅင်ႈၼင်ႇၵဝ်ႇ။ ၼႆၵေႃႈ ႁၵ်ႉၵၼ်ၵေႃႈ သမ်ႉပဵၼ်ၸင်းၵၼ်ၼင်ႇၵဝ်ႇ။ ပိူၼ်ႈႁႆႈပိူၼ်ႈႁွင်ႉၵေႃႈ ဢမ်ႇပူၼ်ႉလိူဝ် 3 ဝၼ်းၼၼ်ႉၵႃႈ မိူဝ်ႈႁဝ်းတိုၵ်ႉယူႇ။ ပေႃးပူၼ်ႉၵႂႃႇ ႁဝ်းၵေႃႈ ပိူၼ်ႈယုမ်ႉပိူၼ်ႈၵူဝ် ပိူၼ်ႈယင်းတေႁဵတ်းပွႆးႁဵတ်းလၢမ်းၵူႈယူႇၵူၺ်းၼင်ႇၵဝ်ႇ။ မိူဝ်ႈလဵဝ် ႁဝ်းမႃးၸဵၼ်းၸႃးတူၺ်း ၵေႃႈမီးၸွတ်ႇမီးၸေးၼင်ႇၵဝ်ႇ လီဢိမ်ႇလီဝိူဝ်ႇ လီၸၢၼ်ႈလီၵူဝ်တႄႉတႄႉ ယူႇလၢႆလႄႈ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႆႈၵေႃႈမၼ်းၺႃးၼၼ်ႉၼႃႇ။ ပေႃးႁဝ်းၵူဝ်ဝႃႈမၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းလူဝ်ႇႁိမ်ႁဵတ်း ႁိမ်ဢဝ်တိၵ်းတိၵ်း ယႃႇပေလူင်လိုမ်း။ ဢၼ်တီႈဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉ ၼႂ်းတူဝ်တုၵ်ႉၶ ၼႂ်းတူဝ်ပရမၢတ်ႈၼၼ်ႉ တီႈဢၼ်ဝႃႈမႃးၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ၵေႃႈၼႂ်းသမုတယသဵတ်ႈၸႃႇၼၼ်ႉ ပေႃးတေဢဝ်တၢင်းၼွၵ်ႈၵႂၢင်ႈၵႂၢင်ႈၶႂၢင်ၶႂၢင် မၼ်းၵေႃႈပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ၵေႃႈဝႃႈတိတ်းယူႇၼႂ်းသုၶ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ၼႆႉၵေႃႈပဵၼ်လေႃးၽ တေႃးသ။ လေႃးၽ ၶႂ်ႈလႆႈလႆႈယွမ်း ဢိမ်ႇမိူဝ်ႇဢမ်ႇၸၢၼ်ႈဢမ်ႇၼႆႉ ၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼူမ် ၶႂ်ႈၵိၼ် ၶႂ်ႈတိူဝ်ႉ ၵဝ်ၸိူၵ်ႈၼႃႇ ၵွပ်ႈဝႃႈ ပိုင်ႈဢိင်လိူဝ်သေသုၶ ပဵၼ်လေႃးၽလႄႈ ၵေႃႈၵိူတ်ႇတေႃးသ။ ပေႃးဢမ်ႇလႆႈမႃးမိူၼ်ၸႂ် မၼ်းပဵၼ်တေႃးသ မေႃးႁ လပ်းသိင်ႇၽိတ်း ၽိတ်းဢမ်ႇႁူႉထုၵ်ႇဢမ်ႇႁူႉ ပေႃးလႆႈမႃးၵေႃႈယဝ်ႉ။ မႃႇၼ တိတ်ႉထိ ၵိူတ်ႇၶိုၼ်ႈဝႃႈ ၵဝ်ၵတ်ႉ ၵဝ်ၶႅၼ်ႇ ၵဝ်မေႃႁဵတ်းမေႃႁႃၼႆႉ ယႂ်ႇယဝ်ႉယႂ်ႇၶိုၼ်ႈ ဢတ်ႉတ ထၢင်ႇတေယွမ်းႁႂ်ႈၼႃၶိုၼ်ႈ ယႂ်ႇၶိုၼ်ႈ လူင်ၶိုၼ်ႈ။ ဢၼ်ၼႆႉမၼ်းပဵၼ်မေႃႇတီႈၵိူတ်ႇ ၵိလေႇသႃႇလူင် ပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်။ ပေႃးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ယဝ်ႉၼႆ ၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸွႆး။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ၸႂ်တိတ်းဢၼ်လႂ်ပဵၼ်ဢၼ်ၼၼ်ႉၵႂႃႇ။ ပေႃးဝႃႈၸႂ်တိတ်းႁိူၼ်း မၢင်ၽဝ်ႇမၢင်ပွၵ်ႈၵေႃႈ ပဵၼ်ပဵတ်ႉတႃႇယူႇၸွမ်းႁိူၼ်း ပေႃးၶၢင်ႁေႃၶၢင်ႁိူၼ်းပူၼ်ႉတီႈၼႆႉ ၸႂ်တိတ်းသိူဝ်ႈၽႃႈၶူဝ်းလဵင်းၼႆႉ ႁင်းၵေႃႈပဵၼ်မူတ်ႉပဵၼ်မိၼ်းပႆႁၢင်ႈယူႇ။ မၼ်းယဝ်ႉတႄႉဝႃႈ ဢူၵ်းၸႃႇငိုၼ်းၶမ်းၼၼ်ႉ ၼမ်မွၵ်ႈၵႃႈႁိုဝ် ၵေႇမွၵ်ႈၵႃႈႁိုဝ်ၵူၺ်းၼင်ႇၵဝ်ႇ။ ပေႃးမၼ်းၼမ်ဢဝ်ၸႂ်တိတ်းႁၢဝ်ႈႁႅင်းပူၼ်ႉတီႈၼႃႇ ၵေႃႈပဵၼ်ပဵတ်ႉတႃႇပႂ်ႉ။ ပေႃးမၼ်းၵေႇၵေႇၵေႃႈပဵၼ်မိၼ်းၼႆႉ ၵေႃႈပဵၼ်တိူၵ်ႈၼႆႉ ၸိူင်ႉၼႆ။ ၼႆႉ ၸႂ်တိတ်းဢၼ်လႂ်ၵေႃႈ ထၢင်ႇဝႃႈမၼ်းတေလီဢမ်ႇလီဢိတ်းလႃႈ။ မၼ်းတေဢွၼ်ႁႂ်ႈႁဝ်းၵႂႃႇတၢင်းတႂ်ႈ ဢပႄႇသီႇၽုမ်ႇမိ တီႈတီႈ သတိသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးလၢႆး တီႈတီႈ မၼ်းႁႃမိူဝ်ႈပူၼ်ႉႁိူၼ်းၵဝ်ႇႁဝ်းဢမ်ႇမီးပွၵ်ႈ။ ၼႆႉၵေႃႈ ပိူဝ်ႈဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇ တီႈတီႈ မေႃဢိမ်ႇမေႃဝိူဝ်ႇ မေႃၸၢၼ်းမေႃၼၢႆႇ ၼႆႉမၼ်းပဵၼ်တူဝ်သမုတယသဵတ်ႈၸႃႇ တီႈဢၼ်ဝႃႈမၼ်းၵႂၢင်ႈၵႂၢင်ႈၶၢင်ၶၢင်။ ၵေႃႈၼႆ ပေႃးဝႃႈမၼ်းၵႅပ်ႈၵႅပ်ႈလူး ပဵၼ်သင်ၼႃႇ ပဵၼ်ဢတ်ႉတ။ ဢတ်ႉတပဵၼ်သင်လႃႇ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်တီႈဝႃႈမႃးမိူဝ်ႈၸဝ်ႉ ႁၼ်ၸဵပ်း ၸဵပ်းၼၼ်ႉ မၼ်းပဵၼ်ယုၵ်ႉၶၼ်ႇထႃႇ ပေႃးဢဝ်တြႃးဝႃႈ မၼ်းသမ်ႉဝႃႈ ၸဵပ်းၼႆႉပဵၼ်တူဝ်ၵဝ်။ ဢၼ်ႁူႉၸဵပ်းၼႆႉ ပဵၼ်ဝိၺ်ႇၺႃႇၼၶၼ်ႇထႃႇ မၼ်းသမ်ႉဝႃႈ ဢၼ်ႁူႉၼၼ်ႉပဵၼ်ၸႂ်ၵဝ်။ ဢၼ်ႁပ်ႉဢဝ်ၸဵပ်းၼၼ်ႉ မၼ်းပဵၼ်ဝေႇတၼႃႇၼၶၼ်ႇထႃႇ မၼ်းသမ်ႉယုမ်ႇယမ်ဝႃႈ ပဵၼ်တူဝ်ၵဝ်ၸဵပ်း ပိူၼ်ႈၼႆႉဢမ်ႇၸဵပ်းၵၢၼ်ၵဝ်။ ဢတ်ႉတၼႆႉ ဢဝ်ဝႃႈမႃးပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်၊ မၼ်းပဵၼ်ယုၵ်ႉထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ။ ဢၼ်ႁၼ်ယူႇၼၼ်ႉ မၼ်းပဵၼ်ယုၵ်ႉထၢတ်ႈ၊ ဢၼ်ႁူႉၼၼ်ႉ မၼ်းပဵၼ်ၼၢမ်ႇထၢတ်ႈ၊ ဢၼ်ႁပ်ႉဢဝ်ၼၼ်ႉ မၼ်းပဵၼ်ဝေႇတၼႃႇထၢတ်ႈ၊ မၼ်းပဵၼ်တုၵ်ႉၶ။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈယုၵ်ႉထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉပဵၼ်တူဝ်ဢၼတ်ႉတ။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ထၢတ်ႈလူမ်း ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢၼ်ႁွၼ်ႉမႆႈၵတ်းၼၢဝ်ၼၼ်ႉ ပဵၼ်ထၢတ်ႈၾႆး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၼၵ်းမဝ်ဢွၼ်ႇၶႅင်ၼၼ်ႉ ပဵၼ်ထၢတ်ႈလိၼ် ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၸုတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉၼၼ်ႉ ပဵၼ်ထၢတ်ႈၼမ်ႉ ဢုပ်ႉပိူင်ႇလႆႈပဵၼ်ဢၼတ်ႉတ။ ၼႆႉမၼ်းပဵၼ်သၽေႃး မၵ်ႉၵသဵတ်ႈၸႃႇ ႁၼ်သၽေႃးတီႈ မီးတူဝ် မီးၸႂ် မီးၸဵပ်း။ ၼႆႉမၼ်းပဵၼ်မၵ်ႉၵသဵတ်ႈၸႃႇ တႃႇတေၶုတ်းႁၢၵ်ႈႁူဝ် ၽႃႇသပ်းတတ်းၼႃႇ ႁႂ်ႈႁၢၵ်ႈႁူဝ်ပေႃးဢွၵ်ႇ ၶုတ်းႁႂ်ႈမၼ်းပေႃးသဵင်ႈသဵင်ႈ ၽႃႇႁႂ်ႈမၼ်းတိူဝ်ႉတိူဝ်ႉ သပ်းႁႂ်ႈမၼ်းၶၢတ်ႇၶၢတ်ႇ ၶုတ်းႁၢၵ်ႈႁူဝ်ႁႂ်ႈမၼ်းဢွၵ်ႇဢွၵ်ႇ။ ၼႆႉမၼ်းပဵၼ်ၼႃႈတီႈပုၼ်ႈၽွၼ်း မၵ်ႉၵသဵတ်ႈၸႃႇ။ ၵမ်းၼႆႉ မိူဝ်ႈၶၢဝ်းယၢမ်းၶုတ်း ၽၼ်းယူႇၸိူင်ႉၼၼ် မၢင်ၽဝ်ႇမၢင်ပွၵ်ႈၼႆႉၵေႃႈ ဢတ်ႉတၼႆႉ မၼ်းၼိပ်ႇၸၢၵ်ႈမႃးပၼ်ႁႅင်းယူႇတိၵ်းတိၵ်း။ ၼိုင်ႈလႄႈ ၶၢႆႉလႄႈ ယၢႆႉလႄႈ ၽိုၼ်ႉလႄႈ ပိုတ်ႇတႃလႄႈ မိုၼ်းတႃလႄႈ တူဝ်ဢတ်ႉတလူင်ၼၼ်ႉ မၼ်းပဵၼ်တူဝ်မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ မၼ်းပဵၼ်ၶိူင်ႈႁၢမ်ႈၵိုတ်းယူႇတိၵ်းတိၵ်းဢႃႈ။ ႁၢမ်ႈၶႂ်ႈႁႂ်ႈႁဵတ်းတၢင်းလီၵုသူဝ်ႇ ႁၢမ်ႈၶႂ်ႈႁႂ်ႈႁဵတ်း ယၵ်ႉတူၺ်းရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ ပဵၼ်ဢၼတ်ႉတ။ ပၼ်ႁႅင်းႁႂ်ႈဝႃႈ မၼ်းပဵၼ်တူဝ်မိူဝ်း ပဵၼ်ၸႂ်မိူဝ်း ပဵၼ်ၸႂ် ပဵၼ်ၸဵပ်းမိူဝ်းတိၵ်းတိၵ်းဢႃႈ။ ၼႆႉႁၢမ်ႈႁဝ်း ဢမ်ႇၶႂ်ႈႁႂ်ႈႁဵတ်း။ ပေႃးပဵၼ်တူဝ်ၵဝ် ၵဝ်သမ်ႉၵူဝ်တူဝ်ၵဝ်ၸဵပ်း၊ ပေႃးပဵၼ်ၸႂ်ၵဝ် ၵဝ်သမ်ႉၵူဝ်ၸႂ်ၵဝ်ၶၢတ်ႇ။ ပေႃးဝႃႈပဵၼ်ၸဵပ်းၵဝ်ၼႆၵေႃႈ ၵဝ်ၵေႃႈၸဵပ်းပိူၼ်ႈ ၸဵပ်းလူင် ၶႂ်ႈဝႃႈၸိုဝ်ႈၵေႃႈဝႃႈ ၶႂ်ႈႁဵတ်းၸိုဝ်ႈႁဵတ်းဢဝ် မိူဝ်ႈၵွၼ်ႇၼႆႉ မၼ်းၵေႃႈလီပေႃႇမႃးၸိူင်ႉၼၼ်ၼႃႇ။ ၼႆႉမၼ်းပဵၼ်တူဝ်ဢတ်ႉတသူၼ်းယူႇတိၵ်းတိၵ်းဢႃႈ။ ၵေႃႈတေလႆႈပေႉမၼ်းၼႃႇ ႁၢမ်ႈၼႆႉ ၵိုတ်းၼႆႉ ပေႃးယဝ်ႉၼႆႉ ႁဵတ်းပေႃးတၢၼ်ႇၼႆႉတၢၼ်ႇၼိူဝ် ၵမ်းလုၵ်ႈတေႁၵ်းမူတ်းဢႃႈ ဢဵၼ်တေၶၢတ်ႇမူတ်းဢႃႈ လိူတ်ႈတေသဵင်ႈမူတ်းဢႃႈ ၼိူဝ်ႉတေပုတ်းတေယွႆႈမူတ်းဢႃႈ။ ၼႆႉ ပၼ်ႁႅင်းၵႂႃႇတီႈဢတ်ႉတ မိတ်ႉသႃႇတိတ်ႉထိလူင်ၼၼ်ႉ ဢတ်ႉတလူင်ၼၼ်ႉ ၵေႃႈတေလႆႈသၢၼ်ၶတ်းမၼ်းဢႃႈ။ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇထိုင်ၶိင်ႇၶၢဝ်းယၢမ်းၼၼ်ႉၼႆႉ တိုၼ်းဢမ်ႇယွမ်းထွႆၼႆႉ မိူၼ်ၼင်ႇဢၼ်တီႈႁဝ်းဝႃႈမႃး ၼႂ်းဢိၼ်ႇတြီႇယႃႇႁႃႈပိူင် ၼၼ်ႉၵေႃႈ ဢိတ်ႉထိပၢတ်ႈသီႇၼၼ်ႉ ဢဝ်ႁႅင်းဝႃႇယႃႇမ ဢဝ်ႁႅင်းဝီႇရိယ ထိုင်ၸိၵ်းထိုင်ၸွမ် မၼ်းပေႃႇမႃးတီႈၼႆႈ။ ဝီႇရိယ ထိုင်ၸိၵ်းထိုင်ၸွမ်ၵေႃႈ ဢထိတ်ႉထၢၼ်ႇ ဝီႇရိယ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ လုၵ်ႈၶႂ်ႈႁၵ်း ပွႆႇမၼ်းႁၵ်း၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈၼႆႉ ပေႃးဢမ်ႇထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆႉ တိုၼ်းၽိုၼ်ႉၼိုင်ႈတူမ်ႈၶၢႆႉယႂ်ႇဢိတ်း ၼႆႉတီႈလႂ် မီးတၢင်းဝီႇရိယ ထိုင်ၸိၵ်းထိုင်ၸွမ်ၼႆႉ ႁွင်ႉဝႃႈဝီႇရိယ။ ၵေႃႈဢဝ်ၼႆႉၸၢင်ႈတိုဝ်းၵမ်ၵႂႃႇ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်။ ပေႃးဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင် လပ်းၵႂႃႇယဝ်ႉၵေႃႈ ၽူၼ်ဢၵျူဝ်းတုၵ်ႉၶ ဢၼ်တီႈဝႃႈ ၵိူတ်ႇ ၵႄႇ ၸဵပ်း တၢႆ လႄႈသင် ဢၼ်တီႈႁဵတ်းႁႂ်ႈႁဝ်းၸဵပ်းမႆႈၶႆႈၼၢဝ် ယုမ်ႇလီၵိၼ်ဝၢၼ် ဢၼ်ႁွၼ်ႉ ဢၼ်မႆႈ ဢၼ်သဵပ်ႇ ဢၼ်တႅင်း ပဵၼ်တုၵ်ႉၶဝေႇတၼႃႇ ၶၢၼ်ၸႂ်ယူႇၼၼ်ႉၼႆႉၵေႃႈ မူတ်းၵႂႃႇလၢႆးလဵဝ်။ ၵွပ်ႈပိူဝ်ႈငဝ်ႈဢၵျွင်း ႁၢၵ်ႈႁူဝ်ၵႄႇမၼ်းဢွၵ်ႇယဝ်ႉ မၼ်းတေၶိုၼ်ႈၼေႃႇယဝ်ႉ မၼ်းတေၶိုၼ်ႈထႅင်ႈယဝ်ႉ မၼ်းတေလူမ်ႉ ႁၢၵ်ႈႁူဝ်မၼ်းၼႆႉၵေႃႈ မၼ်းတေၽုတ်းဢွၵ်ႇထႅင်ႈယဝ်ႉၼႆ။ မိူဝ်ႈၼၼ်ႉၼႃႇ ႁဝ်းၵေႃႈတေလႆႈသိူဝ်းသႃႇၸႂ်။ ၵၢၼ်ၶၢဝ်းယၢမ်းတီႈႁဝ်းႁဵတ်းၼႆႉၵေႃႈ မၼ်းၵေႃႈ လႆႈႁဵတ်းထႅင်ႈယဝ်ႉ သိူဝ်းသႃႇၸႂ် ဢၼ်ၶႂ်ႈမႃးၸိုဝ်ႈ ၶႂ်ႈပဵၼ်ၸိုဝ်ႈၵေႃႈ ပဵၼ်ၼႃႈတီႈပုၼ်ႈၽွၼ်းႁဝ်းၵေႃႈ ႁဵတ်းယဝ်ႉတူဝ်ႈၵႂႃႇယဝ်ႉၼႆ။ ပိတ်းလႆႈယဝ်ႉ ဢပႄႇသီႇၽုမ်ႇမိၼႆၵေႃႈ ႁဝ်းၶႂ်ႈယူႇတီႈလႂ် သဝ်းတီႈလႂ် လိုဝ်ႈထၢင်ႇယူႇတီႈလႂ် မီးၼႆ ၽၢၼ်ၼႆၼႆၵေႃႈ မႆႈၸႂ်ယဝ်ႉ ၵမ်းၼႆႉ မီးလွင်ႈတၢင်းၶၢၼ်ၸႂ်မႆႈၸႂ် မီးလွင်ႈတၢင်းၵိုတ်းၽိတ်းၵိၼ်ၼႅင် ၵဝ်ဢမ်ႇလႆႈႁဵတ်း ၵဝ်လႆႈႁဵတ်းဝႆႉၵေႃႈ ပေႃးမႆႈၸႂ်ယဝ်ႉၼႆ။ ယူႇၸိုဝ်ႈၵေႃႈ ယူႇပျေႃႇ ပျေႃႇတူဝ်ပျေႃႇၸႂ်ဢဝ်ဢႃႈ ပေႃးထိုင်ၶၢဝ်းယၢမ်းၼၼ်ႉမႃး ၼႆႉၼႆႉၵေႃႈ တီႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ ထမ်းမီးႁႂ်ႈႁၼ် ၼႂ်းတူဝ်ၸႂ်ၸဵပ်းၼၼ်ႉၼႃႇ ပဵၼ်တုၵ်ႉၶမီးယူႇႁႂ်ႈႁၼ်။ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈၸႂ်ၵဝ် မၼ်းဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတသၽေႃးၼႆ ႁႂ်ႈႁဝ်းထမ်းမီးႁႂ်ႈႁၼ်ဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇထုၵ်ႇလီဢဝ်မႃးယိုတ်းမၵ်းမၼ်ႈဝႃႈ ပဵၼ်တူဝ်ၵဝ်ၸႂ်ၵဝ်ၸဵပ်းၵဝ်။ ပေႃးဢဝ်ယိုတ်းမၵ်းမၼ်ႈ ပၼ်ႈၵႅၼ်ႇဝႆႉဝႃႈ မၼ်းပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၵေႃႈ ၵႂႃႇယိုတ်းမၵ်းမၼ်ႈပၼ်ႈၵႅၼ်ႇ တီႈဢၼ်မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၵေႃႈ ဢဝ်မႃးပဵၼ်တုၵ်ႉၶတိၵ်းတိၵ်း။ ယိုတ်းတူဝ်ၵေႃႈပဵၼ်တုၵ်ႉၶ ယိုတ်းၸႂ်ၵေႃႈပဵၼ်တုၵ်ႉၶ ယိုတ်းၸဵပ်းၼၼ်ႉၵေႃႈပဵၼ်တုၵ်ႉၶ။ တွၼ်ႈတီႈဝႃႈ ႁၼ်သၽေႃးမၼ်းပဵၼ်တုၵ်ႉၶလူင် မီးထုၵ်ႇလီပိုင်ႈဢိင်လႆႈႁိုဝ်ဢၼ် ၵႃႈၼႆႉ ပေႃးမၼ်းႁၼ်သၽေႃးတီႈမၼ်းပဵၼ်ၸိူင်ႉၼၼ်ယဝ်ႉၸိုင်ၼႆၵေႃႈ ဝူၼ်ႉႁႃႁၼ်သၽေႃးတီႈမၼ်းမၢၼ်ႇမႅၼ်ႈ ၵေႃႈဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်ၸႂ်ၸဵပ်းၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတၼႆႉ။ ႁဵတ်းသင်လႄႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်၊ မၼ်းပဵၼ်သၽေႃးရုပ်ႈထၢတ်ႈလိၼ်ၼမ်ႉလူမ်းၾႆး ဢၼ်ႁၼ်ယူႇ ပႆႇႁူႉတိူဝ်ႉ။ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၸိူင်ႉၼၼ်ၼႆႉ ပဵၼ်တုၵ်ႉၶ ၼႆႉမၼ်းၽုတ်းမႃး။ ဢၼ်ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ ႁူႉဝႃႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ႁူႉၸိူင်ႉၼၼ်ၼႆႉ မၼ်းပဵၼ်တုၵ်ႉၶ။ ဢၼ်ႁပ်ႉဢဝ် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ပဵၼ်ဝေႇတၼႃႇထၢတ်ႈၼႆႉ ပေႃးလီဝႃႈ ဢၼ်ႁၼ်ယူႇၼၼ်ႉပဵၼ်ရုပ်ႈထၢတ်ႈ၊ ဢၼ်ႁူႉယူႇၼၼ်ႉပဵၼ်ၼၢမ်ႇထၢတ်ႈ၊ ဢၼ်ႁပ်ႉဢဝ်ၼၼ်ႉပဵၼ်ဝေႇတၼႃႇထၢတ်ႈ၊ ဢၼ်ဝၢင်းလႆႈၼၼ်ႉပဵၼ်ထမ်ႇမထၢတ်ႈၼႆႉ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉပဵၼ်ဢၼတ်ႉတ။ ၼႆႉ ၸင်ႇလႆႈ ဢၼ်ႁၼ်ယူႇၼႆႉပဵၼ်ရုပ်ႈထၢတ်ႈ၊ ဢၼ်ႁူႉၼႆႉပဵၼ်ၼၢမ်ႇထၢတ်ႈ၊ ဢၼ်ႁပ်ႉဢဝ်ၼၼ်ႉပဵၼ်ဝေႇတၼႃႇထၢတ်ႈ၊ ဢၼ်ဝၢင်းလႆႈသဵင်ႈသဵင်ႈၼၼ်ႉပဵၼ်ထမ်ႇမထၢတ်ႈၼႆႉ။ ဝၢင်းတီႈလႂ် ဝၢင်းတီႈမၢၵ်ႇႁူဝ်ၸႂ်။ ဢမ်ႇၸႂ်ႈတူဝ်ၵဝ် ပေႃးမၼ်းၽုတ်းမႃးတၢင်းတူဝ်ၵေႃႈ၊ ဢမ်ႇၸႂ်ႈၸႂ်ၵဝ်ၼႆႉ ပေႃးမၼ်းၽုတ်းမႃးတၢင်းၸႂ်ၵေႃႈ၊ ဢမ်ႇၸႂ်ႈၸဵပ်းၵဝ်ၼႆႉ ပေႃးမၼ်းၽုတ်းမႃးတၢင်းၸဵပ်းၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတသၽေႃးလႆႈ။